ပီပုတ်ႉထသႃႇသၼႃႇ 2569 ဝႃႇ။ ဒီကနေ့ သာသနာတော်နှစ် 2569 ခုနှစ်။ ပီတႆး 2119 ၼီႈ။ ရှမ်းသက္ကရာဇ် 2119 ခုနှစ်။ ပီၵေႃးၸႃႇ 1387 ၶု။ ကောဇာသက္ကရာဇ် 1369 ခုနှစ်။ လိူၼ် 11 တႆး ၶိုၼ်ႈမႃးဝႃႈလႆႈယူႇ 2 ၶမ်ႈ။ ဒီကနေ့ သီတင်းကျွတ်လဆန်း 1 ရက် 2 ရက်နေ့။ ပီၶရိတ်ႉ ဝၼ်းထီႉ 23 လိူၼ်သႅပ်ႇထႅမ်ႇပႃႇ ပီ 2025။ 23 ရက်နေ့ 6 လပိုင်း 2025 တွင် ပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ပွၵ်ႈၵမ်းထူၼ်ႈ 16။ ဝိပဿနာကမ္မဋ္ဌာန်း 16 ကြိမ်မြောက်။ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၽူင်း။ အနတ္တဝိပဿနာကမ္မဋ္ဌာန်းဌာန နောင်ချို တာချီလိတ်မြို့။ ဢၼ်ၼႆႉၵေႃႈ ႁေႃးထိုင်မႃး ဝၼ်းထူၼ်ႈသီႇ။ ဒီကနေ့ စတုတ္ထကြိမ် လေးရက်မြောက် ဖြစ်ပါတယ်။ ၶၢဝ်းယၢမ်း ဢၼ်ႁဝ်းတေလႆႈယၢင်ႈတၢင်းၶဝ်ႈသူးၼိပ်ႉပၢၼ်ႇၼႆႉ ၶၢဝ်းယၢမ်း 8 မူင်း ထိုင် 10 မူင်း။ ဒီအချိန် နိဗ္ဗာန်လမ်းလျှောက်ရမယ့်အချိန် 8 နာရီမှ 10 နာရီအထိ 2 နာရီအတွင်း ဖြစ်ပါတယ်။ ပဵၼ်ၶၢဝ်းယၢမ်း 2 ၼႃႇရီႇ။ 2 နာရီအတွင်း ဖြစ်ပါတယ်။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၽုတ်ႇ။ ပထမဆုံးမှာ တင်ပလ္လင်ခွေပါ။ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ညာဘက်က ဘယ်ဘက်ကို တင်လို့လည်း ရတယ်။ ဘယ်ဘက်က ညာပေါင်ကို တင်လို့လည်း ရပါတယ်။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း။ လက်ဖဝါး ပေါင်ပေါ်မှာ ထပ်ထားပါ။ ၵေႃႈယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပြီးတော့မှ ခါးကို မတ်မတ်ထားပါ။ တအားလည်း မတင်းစေနဲ့၊ တအားလည်း မလျှော့စေနဲ့။ ၵေႃႈယဝ်ႉၼႆၵေႃႈ ႁဝ်းလပ်းႁူၼိူဝ်ႉ ပိူၼ်ႈယၢၼ်ပိင်ႇၺႃႇ။ ပြီးတော့မှ သာမန်မျက်စိကို ပိတ်ထားပါ။ ဉာဏ်မျက်စိကို ဖွင့်ထားပါ။ ၶေႃႈမိုဝ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ များများနားထောင်ပါ၊ နည်းနည်းယူပါ၊ အများကြီး ကျင့်သုံးပါ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ သာမန်မျက်စိကို ပိတ်ထားပြီး ဉာဏ်မျက်စိကို ဖွင့်ထားပါ။ ယၵ်ႉတူၺ်းတီႈ မၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ။ အသိစိတ် မနောဝိညာဉ်နားမှာ ကြည့်ရှုပါ။ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတ။ သဘောတရားတစ်ခုခု ပေါ်လာရင် အနတ္တသဘောတရားကို ဆင်ခြင်သုံးသပ်ပါ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း။ အရင်၌ နာမှုကျင်မှု အနတ္တသဘောကို မတွေ့သေးခင်မှာ ဝင်လေထွက်လေကို ကြည့်ရှုမှတ်ပါ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းတီႈလူမ်းထူၺ်ႈၸႂ်ၼႆႉ တိၵ်းတိၵ်းၵေႃႈ ဢမ်ႇၸႂ်ႈ။ အမြဲတမ်း ဝင်လေထွက်လေကို ကြည့်ရှုခိုင်းတာ မဟုတ်ပါဘူး။ တူၺ်းယဝ်ႉၵေႃႈ ႁႂ်ႈႁဝ်းၵိူတ်ႇၺၢၼ်ႇပိင်ႇၺႃႇ တၢင်းႁၼ်ၸိုဝ်ႈၸႂ်ႈ တၢင်းဝူၼ်ႉၸိုဝ်ႈၸႂ်ႈ။ ဉာဏ်ပညာပွင့်အောင် အမှန်တရားကို မြင်အောင် ကြည့်ရှုပါ။ ႁၼ်သၽေႃးတီႈမၼ်းဢမ်ႇဢုပိူင်ႇလႆႈ။ အကျိုးမရတဲ့သဘောကို မြင်အောင် ကြည့်ရှုပါ။ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉဢမ်ႇလႅပ်ႈၵေႃႈဢမ်ႇလႆႈ၊ လႅပ်ႈယဝ်ႉဢမ်ႇပွင်းၶိုၼ်း။ ဝင်ပြီးမထွက်လည်း မရပါဘူး၊ ထွက်ပြီးမဝင်လည်း မရပါဘူး။ ဖောင်းပြီးမပိန်လည်း မရပါဘူး၊ ပိန်ပြီးမဖောင်းလည်း မရပါဘူး။ ပေႃးၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၵေႃႈတၢႆ၊ ပေႃးဢွၵ်ႇယဝ်ႉၼႆ မၼ်းဢမ်ႇၶဝ်ႈၵေႃႈတၢႆ၊ ပေႃးပွင်းယဝ်ႉ ဢမ်ႇလႅပ်ႈၵေႃႈတၢႆ၊ ပေႃးလႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆ။ ဝင်လေဝင်ပြီး ပြန်မထွက်လည်း သေတတ်ပါတယ်။ ထွက်လေထွက်ပြီး ပြန်မဝင်လည်း သေတတ်ပါတယ်။ ဗိုက်ကဖောင်းလာပြီး ပြန်မပိန်လည်း သေတတ်ပါတယ်။ ဗိုက်ကပိန်ပြီး ပြန်မဖောင်းလည်း သေတတ်ပါတယ်။ ပေႃးတၢႆယဝ်ႉၼႆၵေႃႈ လူဝ်ႇၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈ လူဝ်ႇတၢႆ။ သေပြီးရင်လည်း ပြန်မွေးလာမှာပါ။ မွေးပြီးရင်လည်း ပြန်သေမှာပါ။ ဢၼ်ၼႆႉ မၼ်းပဵၼ်ၵၢၼ်ၶွင်သတ်ႉတဝႃႇၼႆႉ မၼ်းပဵၼ်ၸိူင်ႉၼႆယဝ်ႉ။ အဲဒါ သတ္တဝါတို့၏ သမ္မတာ ဖြစ်ပါတယ်။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးႁႃတြႃး တီႈဢမ်ႇမူႇၵိူတ်ႇထႅင်ႈယဝ်ႉ။ ဒါကြောင့်မို့လို့ မမွေးအောင် တရားကို လာရှာတာပါ။ တၢႆၼႆႉ ယႃႇပေၵူဝ်။ သေတာ မကြောက်ပါနဲ့။ ပေႃးၵူဝ်ၸဵပ်းၵေႃႈ ၵူဝ်တၢႆ၊ ၵူဝ်တုၵ်ႉၶၵေႃႈ ၵူဝ်တၢႆ။ နာမှု ကျင်မှု ကြောက်ရင် သေတာ ကြောက်သလိုပါပဲ။ ပေႃးဢမ်ႇၶႂ်ႈတၢႆၼႆၵေႃႈ ယႃႇပေၵိူတ်ႇ။ မသေချင်ဘူးဆိုရင် မမွေးပါနဲ့။ ၵူၺ်းၵႃႈ ယွၼ်းဢဝ်ဢမ်ႇလႆႈၼင်ႇၵဝ်ႇ တေလႆႈႁဵတ်းဢဝ်။ ဆုတောင်းလို့ မရပါဘူး၊ ကျင့်သုံးမှ ရမှာပါ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢတ်ႉတဢဝ်ၵိူတ်ႇ ဢတ်ႉတဢဝ်ထဝ်ႈ ဢတ်ႉတဢဝ်ပဵၼ် ဢတ်ႉတဢဝ်တၢႆ။ မွေးစေချင်တဲ့အရာက အတ္တက မွေးစေချင်တာပါ၊ အတ္တက သေစေချင်တာပါ။ ဢၼတ်ႉတၼႆႉသမ်ႉ ပဵၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ အနတ္တက မမွေး၊ မအို၊ မနာ၊ မသေပါဘူး။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းမႃးဝူၼ်ႉတူၺ်း တင်ႈတႄႇသီႇၵူဝ်ႇတေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်။ ဒါကြောင့်မို့လို့ ဒီခြေကနေ ခေါင်းအထိ ခေါင်းကနေ ခြေထိ ပြန်စဉ်းစားကြည့်စွာ။ ယခုချိန်ထိ ဘာမှ အကျိုးမရပါဘူး။ ဢၼ်ပူၼ်ႉမႃးတင်းသဵင်ႈၼႆႉ ၼႆႉပဵၼ်တုၵ်ႉၶ။ လွန်လေပြီးသော အချိန်ကာလမှာ ဒုက္ခသစ္စာတွေပါပဲ။ ဢမ်ႇၶႂ်ႈထဝ်ႈၵေႃႈထဝ်ႈလူး၊ ဢမ်ႇၶႂ်ႈပဵၼ်ၵေႃႈပဵၼ်လူး၊ ဢမ်ႇၶႂ်ႈတၢႆၵေႃႈ သမ်ႉတေလႆႈတၢႆ။ မအိုချင်လည်း အိုရ၊ မနာချင်လည်း နာရ၊ မသေချင်လည်း သေရမှာပါ။ ပေႃးဢဝ်ၼႂ်းၸႂ်လိုၵ်ႉလိုၵ်ႉ ႁဝ်းဝႃႈတႄႉ ႁဝ်းၵေႃႈယုမ်ႇဝႃႈ ႁဝ်းၼုမ်ႇတီႈ။ အသိစိတ်ကနေ ကြည့်ရင် ကိုယ်က အမြဲတမ်း နုပျိုနေတယ် ထင်နေတာ။ ႁဝ်းၵေႃႈထၢင်ႇဝႃႈမၼ်းပဵၼ် ႁဝ်းၵေႃႈထၢင်ႇဝႃႈမၼ်းမၼ်ႈၵိုမ်းယူႇ။ ငါတို့ထင်တာက တည်မြဲနေတယ် ထင်နေတာ။ ႁဝ်းၵေႃႈထၢင်ႇဝႃႈမၼ်းပဵၼ်သုၶယူႇ။ ငါတို့ထင်တာက ဒုက္ခချမ်းသာမှုတွေ ဖြစ်နေတယ်လို့ ထင်နေတာ။ ႁဝ်းၵေႃႈထၢင်ႇဝႃႈမၼ်းပဵၼ်ႁဝ်းယူႇ။ ငါတို့ဟာ ငါတို့ပဲ ထင်နေတာ။ ၽြႃးပဵၼ်ၸဝ်ႈသမ်ႉဝႃႈ မၼ်းဢမ်ႇၸႂ်ႈႁဝ်း မၼ်းဢမ်ႇမၼ်ႈၵိုမ်း။ ဘုရားရှင်က ငါတို့မဟုတ်ဘူး၊ ငါ့ကိုယ်ငါဟာ မဟုတ်ဘူး၊ မတည်မြဲပါဘူး။ မၼ်းပဵၼ်တုၵ်ႉၶ။ အဲဒါက ဒုက္ခဆင်းရဲမှုပါ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈႁေႃး ႁဝ်းၵေႃႈတေလႆႈယၢမ်ႈႁေႃးၵၼ်ယူႇ။ ဒါကြောင့်မို့လို့ ဘုရားရှင်ကလည်း ဒီလိုမျိုး ဟောပါတယ်။ အခြားဆရာတော်လည်း ဒီလိုမျိုးပဲ ဟောပါတယ်။ မိူၼ်ၼင်ႇ သဵတ်ႈၸႃႇတြႃးၼၼ်ႉၼႆႉ ၼႂ်းထမ်ႇမ ၼႂ်းထမ်ႇမသဵတ်ႈၸႃႇၼၼ်ႉ ၵဵဝ်ႇလူၺ်ႈလွင်ႈ တုၵ်ႉၶသဵတ်ႈၸႃႇၼၼ်ႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ။ မေတ္တာကြောင့် ဓမ္မစကြာတရားထဲမှာလည်း ဒုက္ခသစ္စာမှာ ဘုရားရှင်က ဟောတာ ဇာတိပိဒုက္ခ ဇရာပိဒုက္ခ ဗျာဓိပိဒုက္ခ မရဏံပိဒုက္ခံ အပိယေဟိ သမ္ပယောဂော ဒုက္ခော ပိယေဟိ ဝိပ္ပယောဂော ဒုက္ခော အများကြီး ဟောထားပါတယ်။ ဢၼ်ဝႃႈၵိူတ်ႇမႃးပဵၼ်တုၵ်ႉၶၼႆႉ ၵွပ်ႈပိူဝ်ႈသင်လႄႈတုၵ်ႉၶ ၵွပ်ႈပိူဝ်ႈဝႃႈမၼ်းယူႇၼႂ်းတွင်ႉ ၶၢဝ်းတၢင်းပဵၼ် 9 လိူၼ် 10 လိူၼ်။ အဲဒါ ဘာကြောင့် ဒုက္ခဆင်းရဲမှု ရှိသလဲဆိုရင် အမိဝမ်းထဲမှာ ပဋိသန္ဓေနေတာ 10 လ 9 လ 10 လ နေရတာ ဆင်းရဲဒုက္ခပါ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈႁဝ်းဝႃႈ တၢင်းဢၼ်ၵိူတ်ႇၼႆႉ လီၵူဝ်ၼႃႇ၊ ဢၼ်တၢႆၼႆႉ ယင်းဢမ်ႇလီၵူဝ်။ ဒါကြောင့်မို့လို့ ဘုရားရှင် ဟောထားတာက မွေးခြင်းက အကြောက်ဆုံးပါ၊ သေခြင်းဟာ ကြောက်စရာ မဟုတ်ပါဘူး။ ထဝ်ႈၵေႃႈပဵၼ်တုၵ်ႉၶ ဝႃႈၼၼ် မၼ်းဢမ်ႇၸႂ်ႈဢႃႇယုဢသၢၵ်ႈ 60 70 ၵႂႃႇဝႃႈထဝ်ႈ ဢမ်ႇၸႂ်ႈ။ ၵိူတ်ႇမႃးဝၼ်းၼိုင်ႈၵေႃႈ ထဝ်ႈလူၺ်ႈၵူၼ်းဢၼ်ယူႇၼႂ်းတွင်ႉယဝ်ႉ။ အိုခြင်းဟာ အသက် 70 80 မှ အိုတာ မဟုတ်ပါဘူး။ တစ်ရက်မွေးတာက တစ်ရက်အိုလာပြီ။ အို ဝမ်းဗိုက်ထဲကလူကထက် အိုလာတာပါ။ ၵွပ်ႈပိူဝ်ႈသင်လႄႈ တုၵ်ႉၶၼႃႇၼႆ ပဵၼ်လုၵ်ႈဢွၼ်ႇၼႆႉ မၼ်းၼွၼ်းတၢၵ်ႇငၢႆႈဝႆႉၵူၺ်း တေၽိုၼ်ႉၵေႃႈဢမ်ႇၸၢင်ႈၽိုၼ်ႉ တေႁွင်ႉၵိၼ်ၵေႃႈ ဢမ်ႇၸၢင်ႈၵိၼ် လိူဝ်သေလူဝ်ႇႁႆႈၵူၺ်း။ ဘာကြောင့် ကလေးက ဒုက္ခခေါ်သလဲဆိုရင် ကလေးက ဘာမှမပြောတတ်ပါဘူး။ ဗိုက်ဆာရင်လည်း ငိုရုံပါ။ ပေႃးမိူဝ်ႈလႂ် တွင်ႉမႆႈၶယၢပ်ႇမႃးၵေႃႈ လူဝ်ႇႁွင်ႉႁႆႈ ၵွပ်ႈပိူဝ်ႈၶႂ်ႈၵိၼ်ၼူမ်း။ ဗိုက်ဆာတဲ့အချိန် နို့ဆာတဲ့အချိန်လည်း ငိုကလွဲရင် ဘာမှမလုပ်တတ်ပါဘူး။ ၵမ်းၼႆႉ ပေႃးၵိၼ်ယဝ်ႉ သမ်ႉယဵဝ်ႈၶီႈ ၼွၼ်းတဵင်ၶီႈတဵင်ယဵဝ်ႈၵေႃႈ ယူႇယၢပ်ႇ ၼႆၵေႃႈ တုၵ်ႉၶ ၸင်ႇတေႁွင်ႉႁႆႈ။ စားပြီးရင်လည်း တေးပေါက် ချီးပါ အတူတူအိပ်ရတာ အဲဒါလည်း တစ်ခု တရား ဒုက္ခ ဆင်းရဲမှုတစ်ခုပါပဲ။ မိူၼ်ႁဝ်းမႃးၼင်ႈၼႆႉ မၼ်းပဵၼ်ၸိူင်ႉၼၼ်။ ဢၼ်လႂ်မၼ်းၼူၼ်း ဢၼ်လႂ်မၼ်းလီၼင်ႈ ဢၼ်လႂ်မၼ်းပဵင်း ႁဝ်းပေႃးသႂ်ႇ ႁဝ်းပေႃးတဵင် ႁဝ်းပေႃးသွၼ်ႉဝႆႉယဝ်ႉ။ ငါတို့ တရားလာထိုင်တာ ဟိုတလောက်တော့ မဆင်းရဲပါဘူး။ လာထိုင်တဲ့ဟာက အကောင်းတဲ့ဟာတွေ ရွေးပြီး လာထိုင်တာပါ။ နုနုနယ်နယ်နဲ့ လာထိုင်ပါပါ။ ၵွပ်ႈပိူဝ်ႈၼၼ် ပဵၼ်လုၵ်ႈဢွၼ်ႇ ဢၼ်ဝႃႈၼၼ်ႉ မၼ်းၸႂ်ႈဝႃႈ မၼ်းပိူၼ်ႈႁွင်ႉဝႃႈ ပဵၼ်ၸႃႇလႃႇ။ ဒါကြောင့်မလို့ ကလေးဟာ ဇလာ မဟုတ်ဘူးလို့ မဟုတ်ပါဘူး။ ၵွပ်ႈပိူဝ်ႈၼၼ်ၼႆ မၼ်းတုၵ်ႉၶၸိူင်ႉႁိုဝ်ၼႆ ၵႃႈၸူဝ်ႈမၼ်းတေတဵမ်လိူၼ်ၼႆၵေႃႈ တေလႆႈၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းယၢင်ႈ ၽိုၵ်းဢုပ်ႇ ၽိုၵ်းလႃ ၽိုၵ်းပႆ။ ဒါကြောင့်မလို့ ဆင်းရဲဒုက္ခတယ်ဆိုတာ အစက မောက်တတ်အောင် မောက်တယ်။ နည်းနည်း ဆွဲတတ်အောင် ဆွဲတယ်။ မတ်တတ်ရပ်တတ်အောင် တဖြည်းဖြည်းနဲ့ မတ်တတ်ရပ်တတ်အောင် လေ့ကျင့်တယ်။ လမ်းလျှောက်တတ်အောင် တဖြည်းဖြည်းနဲ့ လေ့ကျင့်တာ အဲ့ဒါ ဒုက္ခတစ်ခုပါပဲ။ ထိုင်တီႈယႂ်ႇမႃးယဝ်ႉၼႆၶႃႈ မၼ်းၵေႃႈၶႂ်ႈလႆႈမဵဝ်းဢၼ်ပဵၼ်ၶွင်လုၵ်ႈဢွၼ်ႇ ၶႂ်ႈလႆႈ။ တဖြည်းဖြည်း ကြီးပြင်းလာပြီဆိုရင် ကလေးသဘာဝတလို ကစားစရာတွေ လိုချင်နေပါတယ်။ ပေႃးဢမ်ႇလႆႈမႃး ပေႃးဢမ်ႇႁွင်ႉလႄႈ ဢမ်ႇၶႂ်ႈလႆႈ ဢမ်ႇၶႂ်ႈလႆႈသမ်ႉ ဢမ်ႇလႆႈၼႆၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ လိုချင်တာ မရလည်း ဒုက္ခ၊ ရချင် မလိုတဲ့ဟာလည်း ဒုက္ခပါ။ ထိုင်တီႈပဵၼ်ဝၢဝ်ႇပဵၼ်သၢဝ်မႃးၼႆၵေႃႈ တုၵ်ႉၶမိူၼ်ၼင်ႇပဵၼ်ဝၢဝ်ႇပဵၼ်သၢဝ်။ အပျော်ရှင် ဖြစ်လာပြီဆိုရင်လည်း အပျော်ဘဝက ဒုက္ခတလို ခံစားရပါတယ်။ ႁဝ်းၶႂ်ႈလႆႈၵေႃႉၼိုင်ႈ ပေႃႈမႄႈႁဝ်းသမ်ႉၸိူၵ်ႈၵေႃႉၼိုင်ႈ၊ ပေႃႈမႄႈႁဝ်းၸိူၵ်ႈၵေႃႉၼိုင်ႈ ႁဝ်းသမ်ႉၶႂ်ႈလႆႈၵေႃႉၼိုင်ႈ ၼႆၵေႃႈပဵၼ်တုၵ်ႉၶၼင်ႇၵဝ်ႇ။ ငါတို့က တစ်ယောက်ကြိုက်ရင် အဖေအမေက နောက်တစ်ယောက်ကြိုက်တယ်။ အဲ့ဒါလည်း ဒုက္ခတစ်ခုပါပဲ။ ပေႃႈမႄႈႁဝ်း ဢၼ်ဝႃႈတႄႉၵေႃႈ ၶႂ်ႈလိူၵ်ႈဢၼ်ၵူၼ်းလီလီပၼ်ႁဝ်း ၵွပ်ႈပိူဝ်ႈၶဝ်ၽၢၼ်ႇမႃးလၢႆၸိူဝ်ႉလၢႆလွင်ႈၼႆ ၶဝ်ၵေႃႈၶႂ်ႈလိူၵ်ႈဢၼ်တီႈမၼ်းသၢင်ႇထုၵ်ႇပၼ်ႁဝ်း။ ပေႃးဢဝ်ဢထၢင်ႇပေႃႈမႄႈဝႃႈတႄႉၵေႃႈ မၼ်းၵေႃႈလီ။ အဖေအမေ သဘောတူတာက အဓိက သားသမီးအဆက်ဆက် မဆင်းရဲရအောင် စိတ်ချမ်းသာရအောင် အဖေအမေက အတွေ့အကြုံများလို့ အဓိက သားသမီးတွေကို အတွက် အကျိုးရှိအောင် စဉ်းစားပေးတာပါ။ မိူၼ်ၼင်ႇ ႁဝ်းတေဝႃႈ လွင်ႈတၢင်းဢၼ်ၼႆႉ လွင်ႈတၢင်းဢၼ်ပေႃႈမႄႈႁူႉၸၵ်းၵၼ်ၼႆႉ သိုပ်ႇမိုတ်ႈၵူၺ်းႁႃၵၼ် မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၵေႃႈမီးယူႇ။ ဒီလိုမျိုး အဖေအမေ စေ့စပ်ပေးတာဟာ ဘုရားရှင်ခေတ်တုန်းကလည်း ဒီလိုမျိုး ရှိခဲ့ပါတယ်။ မိူဝ်ႈၵူႈပွၵ်ႈပွၵ်ႈၼႆႉ မီးယူႇသထေး ဢၼႃႇထပိၼ်ႇၼိၵသထေး ယဝ်ႉၵေႃႈ သထေးတင်းၵေႃႉၼိုင်ႈ ၶဝ်ယၢမ်ႈပဵၼ်ဢူၺ်းၵေႃႉၵၼ်။ အရင်ခေတ်က ဘုရားရှင်ခေတ်က အနာထပိဏ္ဍသူဌေးနဲ့ နောက်သူဌေးတစ်ယောက် သူငယ်ချင်းအသိနဲ့ အတူတူရှိပါတယ်။ မိူဝ်ႈၶဝ်ယင်းတိုၵ်ႉႁဵၼ်းယူႇၸွမ်းၵၼ် ယင်းတိုၵ်ႉပဵၼ်ၼုမ်ႇ တိုၵ်ႉႁဵၼ်းဢဝ်တီႈ ပိင်ႇၺႃႇတၢင်းႁူႉတၢင်းမေႃၼၼ်ႉ။ သူတို့အတူတူ ပညာသင်ယူနေတဲ့အချိန် အတူတူနေခဲ့တာပါ။ ၶဝ်မီးၵတိသဵတ်ႈၸႃႇၼိူဝ်ၵၼ် ၵွပ်ႈပိူဝ်ႈၶဝ်ပဵၼ်တႆးၵေႃႉႁၵ်ႉၵၼ်။ သူတို့နှစ်ယောက် ကတိရှိထားတယ်။ သူတို့နှစ်ယောက် ချစ်သူငယ်ချင်းမလို့ပါ။ ၶဝ်ဝႃႈၵၼ်ၸိူင်ႉႁိုဝ်ၼႆ ပေႃးဝႃႈၵေႃႉၼိုင်ႈမီးလုၵ်ႈယိင်း ၵေႃႉၼိုင်ႈမီးလုၵ်ႈၸၢႆးၼႆ ႁဝ်းတေဢဝ်ပၼ်ၵၼ်။ သူတို့ကတိက ဘယ်လိုပြောလဲဆိုရင် တစ်ယောက်က သမီးရှိရင် တစ်ယောက်က ယောက်ျားရှိရင် ပေးစားမယ်လို့ ကတိတည်ထားပါတယ်။ ထိုင်မိူဝ်ႈပွၵ်ႈၼိုင်ႈမႃးၼႆႉ ၶဝ်လႆႈၽၢတ်ႇၵၼ်ႁိုင်ယဝ်ႉ တၢင်ႇၵေႃႉၵေႃႈ တၢင်ႇတႄႇၼႃႈႁေႃတေႃႇႁိူၼ်းၵႂႃႇ ႁင်းၽႂ်ႁင်းမၼ်း။ ကြာလာပြီဆိုရင် ပညာသင်ပြီးဆုံးသွားဆိုရင် လမ်းခွဲပြီးနေရတာ၊ တစ်ယောက်တစ်ဖက်နေတာကြာပြီ၊ တစ်ယောက်တစ်ဖက် အိမ်ထောင်ကျထားတာပါ၊ သူတို့နှစ်ယောက် သူငယ်ချင်းက။ မိူၼ်ၼင်ႇ ဢၼႃႇထပိၼ်ႇၼိၵသထေးၼႆႉ သမ်ႉမီးလုၵ်ႈယူႇသၢမ်ၵေႃႉ၊ လုၵ်ႈယိင်းသွင်ၵေႃႉ လုၵ်ႈၸၢႆးၵေႃႉၼိုင်ႈ။ အနာထပိဏ္ဍသူဌေးက သမီးနှစ်ယောက်နဲ့ သားတစ်ယောက် သုံးယောက်ရှိပါတယ်။ မီးၸၢႆးၵႃႇလၵေႃႉၼိုင်ႈ၊ မႁႃႇသုၽတၵေႃႉၼိုင်ႈ၊ ၸူႇလသုၽတၵေႃႉၼိုင်ႈ။ အနာထပိဏ္ဍသူဌေးက သားကာလတစ်ယောက်၊ ၸူႇလသုၽတတစ်ယောက်၊ မဟာသုၽတတစ်ယောက်၊ သုံးယောက်ပါ။ ၵမ်းၼႆႉ မီးဝၼ်းၼိုင်ႈမႃး ဢူၺ်းၵေႃႉမၼ်းသမ်ႉ လုၵ်ႉတီႈမိူင်းၵႆမႃး မႃးလႄႇမႃးႁွတ်ႈထိုင်တီႈမၼ်း။ တစ်ရက်ကျရင် သူ့သူငယ်ချင်းက အဝေးက သူ့အိမ်ကို လာလည်လာရောက်ပါတယ်။ ပေႃးမႃးႁွတ်ႈထိုင်မၼ်းယဝ်ႉၼႆ ၵွပ်ႈပိူဝ်ႈမၼ်းမီးလုၵ်ႈယိင်းၵေႃႉၼိုင်ႈ ဢၼ်ႁွင်ႉဝႃႈ သုၽတႃႇၼၼ်ႉၼႆၵေႃႈ ဢဝ်ၵႂႃႇႁႂ်ႈလုမ်းလႃးၵၼ် ဢူၺ်းၵေႃႉမၼ်း ဢၼ်ယူႇတီႈမိူင်းၵႆၼၼ်ႉ။ ဒါကြောင့်မလို့ သူ့သူငယ်ချင်း ရောက်လာပြီဆိုရင် အနာထပိဏ္ဍသူဌေးက သူ့သမီးကြီး မဟာသုၽတႃႇကို ပေးစားထားတာပါ။ ၵွပ်ႈပိူဝ်ႈလုၵ်ႈယိင်းၼႆႉ ဝႃႈငၢႆႈထွမ်ႇၵႂၢမ်းၼႃႇလႄႈ ပတ်းပူဝ်ႇလုမ်းလႃး ႁႄႉ ဝေႇယႃႇဝဵတ်ႉၸ တဵမ်ထူၼ်ႈ လွင်ႈဢုပ်ႇ လွင်ႈလၢတ်ႈ လွင်ႈၸႃၵေႃႈ မၼ်းပဵၼ်ဢၼ်လီထွမ်ႇ လီလူလီတူၺ်းၼႃႇ။ ဒါကြောင့်မို့ သူ့သမီးကြီးကလည်း လူများအိမ်မှာ သွားနေတယ် လိမ္မာအေးချမ်းတဲ့ လူမှုတန်းမှု လူမှုရေး အစုံအလင် နေတတ်ပါတယ်။ အသိတရားရှိပါတယ်။ ၵွပ်ႈပိူဝ်ႈၼၼ်ၼႆႉ မၼ်းၵေႃႈၶုၵ်းၸႂ်လႆႈဝႃႈ ဢေႃႈ မိူဝ်ႈႁဝ်းပဵၼ်ဢူၺ်းၵေႃႉၵၼ်ၼႆႉ ႁဝ်းလႆႈမီးသဵတ်ႈၸႃႇၼိူဝ်ၵၼ်ဝႆႉလူး။ ဢၼ်ၼႆႉ ပေႃးသင်ႇထုၵ်ႇမႃးၼႆ ၵဝ်တေဢုပ်ႇမၼ်းၼႆလႄႈ ၵဝ်တေဢဝ်ယွၼ်းၵႂႃႇႁဵတ်းလုၵ်ႈပႂ်ႉၶဝ်။ ဒါကြောင့်မလို့ သူ သူငယ်ချင်းက ဒီသမီးကြီးကို လိမ္မာရေးချရှိလို့ အဲ့ဒါ သူ့ရဲ့ချွေးမဖြစ်အောင် စီစဉ်မယ်လို့ သူ့သူငယ်ချင်းဆီမှာ ပြန်ပြောပါတယ်။ ၵေႃႈၼႆ ပေႃးမႃးထူပ်းၺႃး ဢၼႃႇထပိၼ်ႇတိၵသထေးယဝ်ႉ ၶဝ်ၸင်ႇလႆႈဢုပ်ႇၵၼ်ၵႂႃႇ ဢုပ်ႇၵၼ်မႃး မၼ်းၵေႃႈၸင်ႇတေတုင်ႇ ဢၼ်ၵႂၢမ်းတၢင်းလင် ဢၼ်တီႈၶဝ်လႆႈမီး ၶဝ်လႆႈဢုပ်ႇၵၼ်ဝႆႉၼၼ်ႉ။ အနာထပိဏ္ဍ သူဌေးဆီ ရောက်လာပြီဆိုရင် သူက အရင်က ကတိပေးထားတဲ့ စကားအတိုင်း ပြန်ပြောပြတာပေါ့။ မိူဝ်ႈႁဝ်းပဵၼ်ဢူၺ်းၵေႃႉၵၼ်ၼၼ်ႉ သူတွင်းလႆႈယူႇႁႃႉ၊ ပေႃးႁဝ်းမီးလုၵ်ႈၸၢႆး ပေႃးသူမီးလုၵ်ႈယိင်းၼႆ သူတေဢဝ်မႃးႁဵတ်းပႂ်ႉႁဝ်း၊ ပေႃးႁဝ်းမီးလုၵ်ႈယိင်း သူမီးလုၵ်ႈၸၢႆးၼႆ တေႁႂ်ႈဢဝ်လုၵ်ႈယိင်းၵႂႃႇႁဵတ်းပႂ်ႉသူ။ မိူဝ်ႈလဵဝ်ၼႆႉ လုၵ်ႈယိင်းသူၵေႃႉၼႆႉၼႆႉ ႁၢင်ႈလီဝၢင်းငၢႆႈထွမ်ႇၵႂၢမ်းၼႃႇ၊ ႁဝ်းတေယွၼ်းၵႂႃႇႁဵတ်းလုၵ်ႈပႂ်ႉႁဝ်း။ သူ့သူငယ်ချင်း အဝေးက ရောက်လာတာ ပြောတာ၊ အရင်က ပြောထားတဲ့အတိုင်း ကတိပေးထားတဲ့အတိုင်း ငါက သားရှိရင် နင်က မိန်းကလေး သမီးလေးရှိရင် ငါ ချွေးမ လုပ်ယူလုပ်မယ်။ နင်က သားရှိရင် ငါက သမီးရှိရင် နင့်ဆီမှာ ငါ့သမီးက နင် ချွေးမ ယူလုပ်မယ်လို့ ကတိပေးထားတာ။ အခုက နင်သမီးကြီးက လိမ္မာရေးချ အသိတရားရှိလို့ ငါကြိုက်တယ်။ အဲ့ဒါကြောင့် ငါယူသွားမယ်လို့ သူ့သူငယ်ချင်းက ပြောပါတယ်။ ၵႃႈၼႆႉ ဢၼႃႇထပိၼ်ႇတိၵသထေးၵေႃႈ မၼ်းၵေႃႈဢမ်ႇၵိုင်ႉၵၢင်ႉ ယွမ်းႁပ်ႉတူဝ်ဝႃႈ ၵဝ်ဝူၼ်ႉတူၺ်းတိုၼ်းၶိုၼ်းၼိုင်ႈၵွၼ်ႇ။ ၶုၼ်ႁေႃမိူဝ်ႈၵူႈပွၵ်ႈၼၼ်ႉၼႃႇ ၵႂႃႇလပ်းတႃလႄႈ ၼွၼ်းၽိုၼ်ႉတူၺ်းၶိင်းၵမ်းၼိုင်ႈၵွၼ်ႇ၊ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ၵွႆႈပၼ်ၵႂၢမ်းတွပ်ႇ။ အနာထပိဏ္ဍ သူဌေးက အခုချက်ချင်းတော့ ကတိမပေးနိုင်သေးပါဘူး။ ပြန်စဉ်းစားရဦးမှာ။ တစ်ညနှစ်ညလောက် စဉ်းစားပြီးမှ ပြောပြလာမှာပါ။ လႄႈ ၵွပ်ႈပိူဝ်ႈသင်ၼႆ ဢူၺ်းၵေႃႉမၼ်းသမ်ႉ ပဵၼ်ၵိူင်းမိတ်ႉသႃႇတိတ်ႉထိ ယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇ။ ၵူၺ်းၵႃႈ ဢၼႃႇထပိၼ်ႇတိၵသထေးၶဝ်ၼႆႉ ၶဝ်သမ်ႉပဵၼ်သမ်ႇမႃႇတိတ်ႉထိ ၶဝ်ယုမ်ႇယမ်ၵိူဝ်းလီၽြႃးတြႃးသင်ႇၶႃႇၼႆႉ ယွၼ်ႉပိူဝ်ႈၼၼ်ၼႆႉၵေႃႈ မၼ်းၵေႃႈပဵၼ်ဢၼ် ဢမ်ႇၸၢင်ႈလပ်းၸၢင်ႈၼွၼ်း ဝူၼ်ႉယူႇတင်းၶိုၼ်း တေလႆႈႁဵတ်းၸိူင်ႉႁိုဝ်။ ဒါကြောင့်မို့လို့ သူ့သူငယ်ချင်းက မိစ္ဆာဒိဋ္ဌိ၊ အနာထပိဏ္ဍ သူဌေးက သမ္မာဒိဋ္ဌိ၊ ဘုရားတရားသံဃာကို ယုံကြည်မှုနဲ့ သူ့သမီးက ဘုရားတရားသံဃာကို ယုံကြည်မှု ကိုးကွယ်မှုရှိတယ်။ မိစ္ဆာဒိဋ္ဌိလက်ထဲကို မအပ်ချင်ဘူးလို့ သူစိတ်ထဲမှာ စိတ်ညစ်နေရတာ ဖြစ်ပါတယ်။ ၵွပ်ႈပိူဝ်ႈသင်ၼႆ ဢၼႃႇထပိၼ်ႇတိၵသထေးၵေႃႈ ပဵၼ်သေႃးတႃႇပၼ်ႇ၊ ၵေႃႉဢၼ်ပဵၼ်မေးၼၢင်းၵေႃႈ ပဵၼ်သေႃးတႃႇပၼ်ႇ၊ ၵေႃႉပဵၼ်ၸၢႆးၵႃႇလၵေႃႈ ပဵၼ်သေႃးတႃႇပၼ်ႇ၊ သုၽတ်ႉတႃႇၵေႃႈ ပဵၼ်သေႃးတႃႇပၼ်ႇ၊ မႁႃႇသုၽတ်ႉတႃႇသမ်ႉ ပဵၼ်သၵိတႃႇၵၢမ်ႇ။ ၵွပ်ႈပိူဝ်ႈၶဝ်တင်းႁိူၼ်းၼႆႉ ပဵၼ်ဢရိယႃႇသဵင်ႈသဵင်ႈ။ ဘာကြောင့်လဲဆိုရင် သူတို့တစ်အိမ်လုံးက အရိယာတွေပါ။ သူတို့အဖေအမေရော၊ သားရော၊ သမီးငယ်ရော၊ သူတို့က သောတာပန်တွေက၊ သမီးကြီးက သကဒါကံ အရိယာဖြစ်ပါတယ်။ ဒါကြောင့်မလို့ စိတ်ညစ်နေရတာပါ။ ၵွပ်ႈပိူဝ်ႈၼၼ်ၼႆ တီႈပိုင်ႈၵိူဝ်းလီ ဢၼ်ဢၼႃႇထပိၼ်ႇၼႆႉ လိူဝ်သေၽြႃးၼႆႉ ဢမ်ႇမီးဢၼ်လႂ်။ ဒါကြောင့်မလို့ အနာထပိဏ္ဍ သူဌေးက ဘုရားရှင်ကလွဲရင် ဘာမှအားကိုးစရာ မရှိပါဘူး။ ၵွပ်ႈပိူဝ်ႈၼၼ် မၼ်းဝူၼ်ႉဝႃႈ ပေႃးၵၢင်ၼႂ်ၸဝ်ႉမႃး တေၶဝ်ႈၵႂႃႇႁႃၽြႃး တီႈၵျွင်းၸေႇတဝုၼ်ႇ တီႈဢၼ်မၼ်းၸဝ်ႈ မၼ်းလႆႈယူႇဝႆႉၼင်ႇၵဝ်ႇ တေၵႂႃႇတွင်ႈထၢမ်ၽြႃးတူၺ်း ၽြႃးတေဝႃႈၸိူင်ႉႁိုဝ်။ ဒါကြောင့်မလို့ မနက်ကျရင် ဘုရားရှင်ဆီကို သွားပြီး သွားမေးမြန်းကြည့်မယ်။ ဘုရားရှင်က ဘယ်လိုမိန့်လာမလဲဆိုတာ အဲ့ဒါကို တစ်ညလုံး စဉ်းစားထားတာပါ။ ၵွပ်ႈပိူဝ်ႈၼၼ်ၼႆ ပေႃးထိုင်မိူင်းလႅင်းမႃးယဝ်ႉၼႆၵေႃႈ ၼႅတ်ႈၶဝ်ႈၵႂႃႇႁႃ တီႈၽြႃးပဵၼ်ၸဝ်ႈႁဝ်းယူႇ ယဝ်ႉၵေႃႈ ဝႆႈသႃထိုင်ၽြႃးပဵၼ်ၸဝ်ႈႁဝ်း။ ဒါကြောင့်မလို့ မိုးလင်းလာရင် ချက်ချင်း ဘုရားရှင်ဆီကို ရောက်ပြီး ဘုရားရှင် အကြောင်းအရာတွေ လျှောက်ပြတာပါ၊ လျှောက်ပေးတာပါ။ ၵွပ်ႈပိူဝ်ႈၼၼ်ၼႆ ပေႃးၵႂႃႇဝႆႈသႃတႃႉ ၽြႃးပဵၼ်ၸဝ်ႈယဝ်ႉၼႆၵေႃႈ ဢေႃႈ ဝႆႈသႃထိုင် ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းၶႃႈ။ မိူဝ်ႈလဵဝ်ၼႆႉ ဢူၺ်းၵေႃႉၶႃႈႁဝ်း တီႈယၢမ်ႈမိူဝ်ႈၵိူၺ်းၵၼ်မႃး မိူဝ်ႈတင်ႈတႄႇလဵၵ်ႉလဵၵ်ႉၼႆႉ ၵွပ်ႈပိူဝ်ႈၼၼ် ၶႂ်ႈလႆႈလုၵ်ႈယိင်းၶႃႈ ၶႂ်ႈဢဝ်ၵႂႃႇပဵၼ်ပႂ်ႉမၼ်းၼၼ်ႉ ၽြႃးပဵၼ်ၸဝ်ႈႁဝ်း ႁၼ်ထိုင်ၸိူင်ႉႁိုဝ်ၶႃႈ။ ဒါကြောင့်မလို့ အနာထပိဏ္ဍ သူဌေးက ဘုရားရှင်ကို လျှောက်တင်တာ၊ အ အရင်က သူငယ်ချင်းငယ် သူငယ်ချင်းက ကတိပေးထားတယ်။ ဒါပေမဲ့ သူတို့က မိစ္ဆာဒိဋ္ဌိ ကျွန်တော်တို့က သမ္မာဒိဋ္ဌိ ဘုရားတရား သံဃာကို ကိုးကွယ်တာ။ အဲ့ဒါ ပေးစားရင် အရှေ့ဆက် ဘယ်လိုဖြစ်လာမလဲဆိုရင် ဘုရားရှင် တပည့်တော်ကို မိန့်ပါလို့ အဲ့ဒါလို လျှောက်တာပါ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈၵေႃႈ ႁူႉႁၼ်ထိုင် ဢၼႃႇၵၢတ်ႈယဝ်ႉၵေႃႈ လီယူႇ ပဵၼ်သင် ၵၢၼ်မိူဝ်းလႄႈ။ ဘုရားရှင်က အနာဂတ်အကြောင်းတွေကို သိလို့ ဘာမှမဖြစ်ပါဘူး၊ ပေးစားပါလို့ မိန့်ပါပါတယ်။ ၵမ်းၼႆႉ ပေႃးဢဝ်ပၼ်မိူဝ်းယဝ်ႉၵေႃႈ မၼ်းၵေႃႈ ႁၢင်ႈႁႅၼ်းၵူၼ်းမၼ်း မိူၼ်ၼင်ႇ ဢၼ်ၶဝ်ႁၢင်ႈႁႅၼ်းပၼ် မိူၼ်ၼင်ႇ ၼၢင်းဝိသႃႇၽႃႇၼၼ်ႉ ၼင်ႇၵဝ်ႇ။ ဒါကြောင့်မလို့ သူကလည်း စီစဉ်ပေးထားတာ နတ်ဝိသႃႇၽႃႇ ဟို သူဌေးသလိုပါပဲ၊ ဒီလိုမျိုးပဲ စီစဉ်ပေးတာပါ။ ၵမ်းၼႆႉ ပေႃးၵႂႃႇႁွတ်ႈထိုင်တီႈမိူင်းၶဝ်ယဝ်ႉ ပေႃးၵၢင်ၼႂ်ၸဝ်ႉမႃးၼႆ ၶဝ်ၸင်ႇလႆႈၽိတ်ႈပၢင်းဢဝ် ရႁၢၼ်းတႃႇၶဝ်။ သူတို့ဘက်မှာ သူ့သူငယ်ချင်း နိုင်ငံဘက် ရောက်သွားပြီဆိုရင် မနက်မှာ သူတို့ ရဟန္တာ မိစ္ဆာဒိဋ္ဌိတွေ ပျင်းလာပြီး သူတို့အိမ်မှာ ခေါ်လာပါ၊ ပျင်းလာတာပါ။ ရႁၢၼ်းတႃႇႁဝ်းတႄႉ ဢမ်ႇၸႂ်ႈ၊ ၶဝ်ဝႃႈပဵၼ်ရႁၢၼ်းတႃႇၶဝ်။ ရဟန္တာ မိစ္ဆာဒိဋ္ဌိပါ။ သူတို့က ဗုဒ္ဓဘာသာ ရဟန္တာတော့ မဟုတ်ပါဘူး။ ၵမ်းၼႆႉ ပေႃးထိုင်ၵၢင်ၼႂ်ၸဝ်ႉမႃးၼႆ မၼ်းတဵမ်ၵႂႃႇသဵင်ႈသဵင်ႈဢႃႈ ပဵၼ်လုၵ်ႈသီႇႁႃႈပၢၵ်ႇၼေႃႈ ဢမ်ႇၼုင်ႈၶူဝ်းၼုင်ႈလဵင်းသင်။ မနက်ကျရင် လေးငါးရာ တက္ကသိုလ် အဝတ်ဗလာနဲ့ အပြည့်ရှိနေပါတယ်၊ လေးငါးရာ။ ၵွပ်ႈပိူဝ်ႈၼၼ်ၼႆႉ မၼ်းလီဢၢႆၼႃႇၼႆႉ မၼ်းၵေႃႈလီဢၢႆၵေႃႈႁင်းမၼ်း လီႁၢင်ႈၵေႃႈႁင်းမၼ်းၼႆႉ မၼ်းတိုၼ်းဢမ်ႇယွမ်းဢွၵ်ႇမႃး။ ဒါကြောင့်မလို့ သူကလည်း ရှက်လည်းရှက်တယ်၊ အမ်းလည်းအမ်းနာတယ်၊ သူက ဟိုဟာ ထွက်မလာပါဘူး၊ မျက်နှာလာမပြပါဘူး။ ၵွပ်ႈပိူဝ်ႈၼၼ်ၼႆႉ ပေႃႈၼၢႆးမၼ်းၵႂႃႇႁွင်ႉမၼ်းမႃးၵေႃႈဢမ်ႇမႃး၊ ႁိုဝ် မႄႈမၼ်းၵႂႃႇႁွင်ႉမၼ်းမႃးၵေႃႈဢမ်ႇမႃး၊ ႁိုဝ် လုၵ်ႈမၼ်းၵႂႃႇႁွင်ႉမၼ်းမႃး မၼ်းၵေႃႈဢမ်ႇယွမ်းမႃး။ ဒါကြောင့်မလို့ သူ့အဖေ သွားခေါ်လည်းမလာဘူး၊ သူ့အမေ သွားခေါ်လည်းမလာဘူး၊ သူ့သား သွားခေါ်လည်းမလာဘူး။ ၵွပ်ႈပိူဝ်ႈၼၼ်ၼႆႉ ရႁၢၼ်းတႃႇမဵဝ်းၼႆႉၼႆႉ ႁဝ်းဢမ်ႇတွၼ်ႈႁူႉ၊ မီးဢင်ႇၵၼလၵ်ႉၶၼႃႇ ဢမ်ႇႁူႉတၢင်းဢၢႆတၢင်းၵူဝ်။ ဒီလိုမျိုး ရဟန္တာ ကျွန်မတို့ သူတို့ တခါမှ မမြင်ဖူးဘူး။ ဒီလိုမျိုး အရှက်အကြောက်မရှိတဲ့ လူမျိုးဆိုရင် မကြုံချင်ဘူးလို့ ပြောတာပါ။ မၼ်းၼၢင်း သုရသုပတႃႇၼႆႉ ၸင်ႇလီယွင်ႈယေႃးဝႃႈ ရႁၢၼ်းတႃႇဢၼ်ဝႃႈၼၼ်ႉ ၸဝ်ႈရႁၢၼ်းတႃႇဢၼ်ဝႃႈၼၼ်ႉ လွင်ႈယူႇ လွင်ႈသဝ်း လွင်ႈၵိၼ် လွင်ႈၵႂႃႇ လွင်ႈပႆ လွင်ႈဢုပ်ႇ လွင်ႈလၢတ်ႈၵေႃႈ ပဵၼ်ဢၼ်သပၢႆႇၵႂႃႇ ပဵၼ်ဢၼ်ယုမ်ႇယမ်ၵိူဝ်းလီ လီဝႆႈလီသႃႇၼႃႇ။ သုဘဒ္ဒါက ပြန်ပြောတာက ရဟန္တာဆိုတာ ဣန္ဒြေရှိရှိနဲ့ ဦးချချင်တဲ့စိတ်၊ ကြည်ညိုချင်တဲ့စိတ် ရှိအောင် နေတာပါ။ ဣန္ဒြေရှိရှိနဲ့ နေတာပါ။ အဲ့ဒီလိုမျိုး မဟုတ်ပါဘူးလို့ ပြောတာ။ ပေႃးမၼ်းၵႆႉဝႃႈၸိူင်ႉၼၼ် တိၵ်းတိၵ်းယဝ်ႉၼႆ မႄႈမၼ်းၵေႃႈသမ်ႉ ၶႂ်ႈႁူႉဝႃႈ ဢေႃႈ ပေႃးပဵၼ်ၸိူင်ႉၼၼ်ၼၼ်ႉ လုၵ်ႈႁဝ်းပၢင်းမႃးလႆႈယူႇႁႃႉ။ သူတို့အမေ ပြန်မေးကြည့်တာပါ။ အော် အဲ့ဒါလိုဆိုရင် ဒီလိုမျိုး နင်ပြောတဲ့ ရဟန္တာလိုမျိုးဆိုရင် ငါတို့အိမ် ပျင်းလာလို့ရသလားလို့ ပြန်မေးတာ။ ၵူၺ်းၵႃႈ မိူဝ်ႈဢွၼ်တၢင်းၼၼ်ႉၼႆႉ ၵွပ်ႈပိူဝ်ႈမၼ်းယွမ်းထွမ်ႇၵႂၢမ်းၸဝ်ႈၽူႈ ထွမ်ႇၵႂၢမ်းပေႃႈ ထွမ်ႇၵႂၢမ်းမႄႈ ထွမ်ႇၵႂၢမ်းၸဝ်ႈၵူဝ်ၼႆႉ ၶဝ်ၵေႃႈၶႂ်ႈတၢင်ႇဢၢပ်ႈပႅတ်ႈတၢင်းၽိတ်းမၼ်းၼင်ႇၵဝ်ႇ။ ဒီအရင်က သူတို့မရှင်းပြခင်မှာ သူတို့မိသားစုက သုဘဒ္ဒါကို အပြစ်တင်ချင်နေသေးတယ်။ ၵွပ်ႈပိူဝ်ႈၼၼ် ပေႃးမႃးပၢင်တၢင်ႇပၼ် ဢပျတ်ႈတၢင်းၽိတ်း ဢၼ်တီႈၵူၼ်းပေႃႈမၼ်းပၼ်မႃးၸွမ်းၼၼ်ႉ မႃးထတ်းသၢင်တူၺ်းဢၼ်လႂ်ၼႆၵေႃႈ မၼ်းဢမ်ႇမီးတၢင်းၽိတ်းသင်။ အပြစ်တင်ချင် သူတို့အဖေအမေ ဟို ခေါ်ဆိုလာတဲ့ ဟို တရားစီရင်မှုတွေ လာစစ်ဆေးပြီး ဘာမှအပြစ်မရှိကြောင်း ပြန်ပြောပြတာပါ။ ၵွပ်ႈပိူဝ်ႈၼၼ်ၼႆ ၶဝ်ၸင်ႇလႆႈယွမ်းမၼ်း။ ပေႃးဝႃႈလုၵ်ႈႁဝ်းပၢင်းလႆႈၵေႃႈ တေႁဵတ်းၸိူင်ႉႁိုဝ်ပၢင်းလႃႇ၊ လုၵ်ႉဢဝ်တီႈမိူင်းႁဝ်း တေႃႇထိုင်မိူင်းသႃႇဝတ်ႉထိၼၼ်ႉ ၶၢဝ်းတၢင်းမၼ်းမီးယူႇ ပဵၼ်120 ယူႇၸၼႃႇၼႆ တေႁဵတ်းၸိူင်ႉႁိုဝ်မိူဝ်း။ သူတို့ပြန်လက်ခံပြီး သူတို့ပြောတာ သုဘဒ္ဒါ ဟို သာဝတိမှာ မိုင်ပေါင်းများစွာနဲ့ ဘယ်လို ပြန်လာမလဲဆိုတာ နင်တတ်နိုင်မလား၊ ပြန်လာတာ နင်တတ်နိုင်မလားလို့ ပြန်မေးကြတာ။ ၵွပ်ႈပိူဝ်ႈၼၼ် ၼၢင်းသုဘဒ္ဒႃႇၼၼ်ႉ ၸင်ႇလႆႈဝူၼ်ႉဝႃႈ ၸင်ႇလႆႈဝႃႈၼႄ ပေႃႈမႄႈမၼ်းၼၼ်ႉဝႃႈ ၶႃႈပၢင်းလႆႈဢိူဝ်ႈ ၼႆ မၼ်းလူဝ်ႇၵႂႃႇထိုင်တီႈၼၼ်ႈၼင်ႇၵဝ်ႇ။ ပေႃးပဵၼ်ၼၼ်မႃး ထိုင်ၶမ်ႈၶိုၼ်းဝၼ်းၼၼ်ႉ မၼ်းတေပၢင်းၼၼ်ႉၵေႃႈ မၼ်းၵေႃႈၵမ်သိၼ်ပႅတ်ႇလီလီ ၵေႃႈဢဝ်လွၵ်ႇမႆႉတဵၼ်းၼႆႉ တင်ႈဢထိထၢၼ်ႇလီလီလႄႈ ၽိတ်ႈပၢင်းၽြႃးပဵၼ်ၸဝ်ႈ။ သုဘဒ္ဒါက ကျွန်မ ပြန်နိုင်တယ်ဆိုတာ ပြန်ပြောပြပြီး ဟို ဥပုသ်နေ့ကျရင် သူက အဝတ်ဖြူတွေ 7 ပါးသီလတွေ ကျင့်သုံးပြီး ပန်းကို ယူလာပြီး ဘုရားရှင်ကို ပျဉ်တာ။ ၵွပ်ႈပိူဝ်ႈၼၼ် ဝၼ်းၼၼ်ႉၼၼ်ႉ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးတြႃး မိူၼ်ၵၢင်ၶမ်ႈမႃးၼႆႉၵေႃႈ ႁေႃးတြႃးယဝ်ႉ။ ပေႃးဝႃႈႁေႃးတြႃးယဝ်ႉသဵင်ႈယဝ်ႉၼႆ ဢၼ်တီႈမွၵ်ႇမႆႉသုၽတ်ႉတႃႇ တီႈဢၼ်ႁိတ်ႈပၢင်းဝႆႉ တီႈမိူင်းၶဝ်ယူႇၼၼ်ႉၼႆၵေႃႈ ႁွတ်ႈထိုင်မႃးယူႇတီႈၵၢင်ႁၢဝ်လႄႈ မႃးႁိတ်ႈပၢင်းၽြႃးပဵၼ်ၸဝ်ႈဝႆႉယဝ်ႉ။ သူက သုဘဒ္ဒရာ ဘုရားကို ပျဉ်တဲ့အချိန် ပန်းကို ကြဲပြီး ဘုရားရှင်က တရားဟောနေတဲ့အချိန် ဖြစ်ပါတယ်။ ဟိုအချိန်မှာ ဘုရားရှင် တရားဟောပြီးတာနဲ့ သုဘဒ္ဒရာပန်းက ဘုရားရှင်ရှေ့မှာ လာရောက်ပါတယ်။ ၵႃႈၼႂ်းၽိင်ႈထုင်းၶွင် ဝၼ်းမိူဝ်ႈၽုၵ်ႈမႃးၼႆႉ ဝႃႈတၵႃႇႁဝ်း မၢင်ပွၵ်ႈၵေႃႈ ၶုၼ်ႁေႃၶမ်း ပသဵၼ်ႇတိ ၵုသလမင်း၊ မၢင်ပွၵ်ႈၵေႃႈ ၼၢင်းမၼ်ႇလိၵႃႇၶဝ်၊ မၢင်ပွၵ်ႈၵေႃႈ ပဵၼ် ဢၼႃႇထပိၼ်ႇတိၵသထေး၊ မၢင်ပွၵ်ႈၵေႃႈ ပဵၼ်ၼၢင်းဝိသႃႇၶႃႇ။ ပေႃးၽြႃးပဵၼ်ၸဝ်ႈႁဝ်း ႁေႃးတြႃးယဝ်ႉၼႆၵေႃႈ ၶဝ်တေၽိတ်ႈပၢင်းဝႃႈ ဢေႃႈ ပေႃးဝၼ်းၽုၵ်ႈမႃးၼႆႉ ၶႃႈပေႉၶဝ် ၶဝ်ပၢင်း ၸဝ်ႈႁဝ်းမိူဝ်းၵၢပ်ႈသွမ်းၼႆ ၵေႃႉၼိုင်ႈၵေႃႉၼိုင်ႈၵေႃႈ တိုၼ်းမီးၽိင်ႈထုင်းမၼ်းဝႆႉၸိူင်ႉၼၼ်။ ဘုရားရှင် တရားဟောပြီးတိုင်း ဘုရင်တွေ သူဌေးတွေ သူဌေးသူကြွယ်တွေ ဘုရားရှင် တရားဟောပြီးတိုင်း တယောက်မဟုတ်တယောက် ဘုရားရှင်ကို မနက်ကျရင် တပည့်တော်တို့ ဆွမ်းခံ ဆွမ်းစားပျဉ်ပါတယ်လို့ အမြဲတမ်း ပျဉ်တဲ့လူ ရှိပါတယ်။ ၵွပ်ႈပိူဝ်ႈၼၼ် ဢၼႃႇထပိၼ်ႇတိၵသထေးၼႆႉ ၸင်ႇလႆႈၵၢၼ်း ၶဝ်ႈၵႂႃႇၸမ်ၽြႃးပဵၼ်ၸဝ်ႈလႄႈ ဢဝ်ၼူပ်ႉဝႆႈသၢမ်ၵမ်းယဝ်ႉၵေႃႈ ၽိတ်ႈပၢင်းၽြႃးပဵၼ်ၸဝ်ႈ ဢေႃႈ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆႉ ၶႃႈပေႉၽိတ်ႈပၢင်းၽြႃးပဵၼ်ၸဝ်ႈႁဝ်း မိူဝ်းတီႈႁိူၼ်းၶႃႈပေႉ ၶႃႈတေၵၢပ်ႈသွမ်းၶႃႈ။ ဒါကြောင့်မလို့ အနာထပိဏ္ဍ ဘုရားတရားဟောပြီးတာနဲ့ ဘုရားရှင်ရှေ့မှာ လာပြီး ဘုရားရှင်ကို ပျဉ်ပါတယ်။ မနက်ဖြန်ကျရင် တပည့်တော်တို့အိမ် ဆွမ်းကြပါ။ တပည့်တော်တို့အိမ် ဆွမ်းစားပျဉ်ဖို့ လာတာပါလို့ အနာထပိဏ္ဍ ပြောပါတယ်။ ၵွပ်ႈပိူဝ်ႈၼၼ်ၼႆလႄႈ ဢၼႃႇထပိၼ်ႇတိၵသထေးဝႃႈ ၶႃႈတူၺ်းယင်းပႆႇမီးၽႂ်ပၢင်းၽြႃးပဵၼ်ၸဝ်ႈႁဝ်းတိူဝ်ႉ၊ သမ်ႉၽႂ် သမ်ႉပဵၼ်ၵေႃႉလႂ်ပၢင်းၶႃႈလႃႇ။ ဘုရားရှင်က ပျဉ်တဲ့လူ ရှိပြီလို့ ပြောတော့ အနာထပိဏ္ဍသူဌေးက တပည့်တော်က တပည့်တော် အရင် လာပျဉ်တဲ့လူ တယောက်မှ မမြင်ပါဘူး။ ဘယ်သူ လာပျဉ်လဲ တပည့်တော်မှ မသိဘူးလို့ အနာထပိဏ္ဍ ပြန်လျှောက်ပါတယ်။ ပဵၼ်လုၵ်ႈတၵႃႇႁဝ်းၼၼ်ႉဢေႃႈ ဢၼ်ႁွင်ႉဝႃႈ ၼၢင်းၸုလသုပတႃႇၼၼ်ႉဢေႃႈ။ အဲ့ဒါက တကာတော်ရဲ့ အနာထပိဏ္ဍရဲ့ သမီးပါပဲ သုဘဒ္ဒရာပါပဲလို့ ပြန်ပြောပါတယ်။ မၼ်းၵႆပေႃးတၢၼ်ႇၼၼ်ႉၼႆႉ မၼ်းတေမႃးလႆႈၸိူင်ႉႁိုဝ် ၶႃႈပေႉၵေႃႈယင်းဢမ်ႇႁၼ်။ သူက ဒီလောက်ဝေးကြီး သွားတာ ဘယ်သူက ဘယ်လို လာပြီး ပျဉ်မလဲ တပည့်တော်က မမြင်ပါဘူး။ ယႃႇပေဝႃႈၵႆဝႃႈၸမ်ဝႃႈ ပေႃးဝႃႈမၼ်းပဵၼ်လုၵ်ႈၵဝ် ပေႃးပဵၼ်ဢရိယႃႇ ပဵၼ်သေႃးတႃႇပၢၼ်ႇယဝ်ႉ ပေႃးၶဝ်ဝႆႉၸႂ်လီငၢမ်းငၢမ်း တင်ႈဢထိထၢၼ်ႇ ႁဵတ်းပၢင်းလႆႈလႆႈၼႆၵေႃႈ မၼ်းၵႆၵႃႈႁိုဝ်ၵေႃႈ မၼ်းမိူၼ်ၼင်ႇၸမ်ၵႂႃႇ။ အဝေးအနီး မဆိုပါနဲ့။ ဘုရားတပည့်ရဲ့ အရိယာဆိုတာ အဝေးကနေနေနဲ့ အနီးနေသလိုပါပဲ။ ၵႃႈၼႆႉ ပေႃးပဵၼ်ၼၼ်မႃး ပေႃးထိုင်ၵၢင်ၼႂ်ၸဝ်ႉမႃးၼႆၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ လိူၵ်ႈဢဝ်ၽူႈဢၼ်မီးဢၽိၺ်ႇၺၢၼ်ႇ ၸဝ်ႈရႁၢၼ်းတႃႇၶဝ်သဵင်ႈသဵင်ႈ တင်းသဵင်ႈၼႆႉ မီးယူႇ 500 ၶဝ်ၵေႃႈၸႂ်ႉမိူဝ်းတီႈ မိူင်းတီႈၼၢင်းၸုလသုပတႃႇၼၼ်ႉ ၵႂႃႇႁဵတ်းပၢႆး။ မနက်ကျရင် ဘုရားရှင်က ရဟန္တာ အပညာ 500 ရွေးပြီး ဈာန်အပညာနဲ့ သုလသုဘဒ္ဒရာတို့အိမ် ကြွသွားတာပါ။ ၸုလသုပတႃႇၶဝ်ၵေႃႈ ႁၢင်ႈႁႅၼ်းဝႆႉ တီႈယူႇတၼ်းသဝ်းၼႆႉ ပဵၼ်ယူႇ 501 ၽြႃးပဵၼ်ၸဝ်ႈႁဝ်း။ သုလသုဘဒ္ဒရာတို့အိမ်မှာလည်း နေရာထိုင်ခင်း 500 နဲ့ တပါး ဘုရားရှင်အပါ 500 တဲ့ တပါးနဲ့ ခင်းထားပါတယ်။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးယဝ်ႉၼႆ ၽြႃးပဵၼ်ၸဝ်ႈၶဝ်ၵေႃႈ ၸႂ်ႉၵႂႃႇတႄႉ။ အချိန်အခါ ရောက်လာပြီဆိုရင် ဘုရားရှင်က အရောက်ကြွသွားပါတယ်။ ပေႃးပဵၼ်ၼၼ်ယဝ်ႉၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ဢၼုမေႃးတၼႃႇ ၵိၼ်ၶဝ်ႈသွမ်းၽၵ်းသွမ်းယဝ်ႉၼႆၵေႃႈ ႁေႃးတြႃးပၼ်။ ဘုရားရှင်က ဆွမ်းစားပြီးရင် အနုမောဒနာတရားတွေ ဟောပေးပါတယ်။ ၵွပ်ႈပိူဝ်ႈၵူၼ်းမီးသႃႇတိထိ ဢၼ်ဝႃႈၼၼ်ႉ ဢၼ်လီယုမ်ႇသမ်ႉယုမ်ႇ ဢၼ်ဢမ်ႇလီယုမ်ႇသမ်ႉယုမ်ႇ ဢၼ်ၸႂ်ႈသမ်ႉဝႃႈဢမ်ႇၸႂ်ႈ ဢၼ်ဢမ်ႇၸႂ်ႈသမ်ႉဝႃႈၸႂ်ႈ။ ဒါကြောင့်မလို့ မိစ္ဆာဒိဋ္ဌိလူဆိုတာ မယုမ်ႇတဵၼ်ႈတႄႉ ႁႃတႃယုမ်ႇလႄႈ ယုမ်ႇတဵၼ်ႈတႄႉ ႁႃမယုမ်ႇပု။ လႄႈၵေႃႈ ပိူဝ်ႈၼၼ် ဝၢႆးလိုၼ်းမႃး ၽြႃးပဵၼ်ၸဝ်ႈႁဝ်း ႁေႃးတြႃးသဵတ်ႈၸႃႇ လွင်ႈဢရိယသဵတ်ႈၸႃႇသီႇပိူင်ယဝ်ႉၼႆၵေႃႈ တိုင်းပေႃႈတိုင်းမႄႈၶဝ်ၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ဒါကြောင့်မလို့ ဘုရားရှင် အနုမောဒနာတရား ဟောပြီး သူတို့ အဖေအမေ လင်မယား သောတာပန် တည်သွားတာပါ။ ၼႆႉ ပေႃးပဵၼ်ၼၼ်ၵေႃႈ ၶဝ်ၵေႃႈ ပရဝၼႃႇဝႆႉဝႃႈ ၸမ်တွင်းတၵႃႇၶဝ် ၶဝ်ဝႆႉဝႃႈ သင်ဝႃႈ ၸဝ်ႈႁဝ်းၶဝ် ပႃးလႆႈသေ ပေႃးၽိတ်ႈပၢင်းမႃး တီႈႁိူၼ်းတၵႃႇႁဝ်း ႁိုဝ်တွင်းၶႃႈပေႉဝႃႈ ပဵၼ်ဢုပသၵ်ႉ ဢုပသိၵႃႇ ၵေႃႉၼိုင်ႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆ။ သူရ သုဘဒ္ဒ အဖေအမေက ပြန်ပြောပါတယ်။ တပည့်တော်တို့ ဥပါဒက ဥပါဒိကနဲ့မှတပါ အစေအခါမှာလည်း တစ်ပါးနဲ့တစ်ပါး တပည့်တော်တို့အိမ် ဆွမ်းခံကြပါလို့ အဲ့ဒါလိုပြောပါတယ်။ ၽြႃးပဵၼ်ၸဝ်ႈႁဝ်းၵေႃႈ ၵႂႃႇယူႇသဝ်းတီႈၼၼ်ႈယူႇ ၶၢဝ်းတၢင်း 7 ဝၼ်း။ ဘုရားရှင်ကလည်း သူတို့အိမ်နားမှာ 7 ရက်တိတိ နေပါတယ်။ ၶဝ်ၵေႃႈ လႆႈႁဵတ်းဝေႇယႃႇဝဵတ်ႉၸ လႆႈၵၢပ်ႈၶဝ်ႈသွမ်းၽၵ်းသွမ်း ၶၢဝ်းတၢင်းယူႇ 7 ဝၼ်း။ သူတို့ကလည်း ဝေယျာဝစ္စလုပ်ပြီး 7 ရက်စလုံး ဆွမ်းကပ်ပါတယ်။ လႄႈၵေႃႈ ဝၼ်းၼၼ်ႉၼႆလႄႈ ၸင်ႇတေဢဝ်ၸဝ်ႈဢၼုရုတ်ႉထၼၼ်ႉ ဝၢင်းဝႆႉတီႈၼၼ်ႈ။ ဒါကြောင့်မလို့ အနုရုတ်္ထအရှင်မြတ်ကို သူတို့နားမှာ ထားပါတယ်။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉ ႁဝ်းမႃးတွၼ်ႈၵၢင်တီႈ ဢၼ်မိူဝ်ႈၸဝ်ႉ တီႈသဵတ်ႈၸႃႇတြႃးၼၼ်ႉ ၵွပ်ႈပိူဝ်ႈမၼ်းၵပ်းၵၢႆႇလူၺ်ႈလွင်ႈၵၼ်ၼႆလႄႈ မၼ်းၸင်ႇၽႃႇပႅတ်ႈ။ ဒါကြောင့်မလို့ ဒီဒုက္ခသစ္စာနဲ့ ဆက်စပ်မှုကြောင့် ဒီလိုမျိုး လာပြောပြပါတာ ခွဲလို့မရပါဘူး။ ဢၼ်တီႈႁဝ်းဝႃႈ လုၵ်ႈႁဝ်းႁၵ်ႉၵေႃႉၼိုင်ႈ ပေႃႈမႄႈသမ်ႉၶႂ်ႈႁႂ်ႈဢဝ်ၵေႃႉၼိုင်ႈ ပေႃႈမႄႈႁဝ်းၶႂ်ႈပၼ်ၵေႃႉၼိုင်ႈ လုၵ်ႈႁဝ်းသမ်ႉၶႂ်ႈလႆႈၵေႃႉၼိုင်ႈၼၼ်ႉ ၵွပ်ႈပိူဝ်ႈမၼ်းမႃးတုမ်ႉတိူဝ်ႉၺႃးၵၼ်ၼႆလႄႈ မၼ်းၵတ်ႉၵႃႈတီႈလႆႈဢဝ်တြႃးႁူဝ်ၼႆႉဢွၵ်ႇမႃး။ ဒါကြောင့်မလို့ အဖေအမေက သဘောတူတာတစ်ယောက်၊ သားသမီးက ချစ်မိတာတစ်ယောက်၊ ဒါကြောင့်မလို့ အဖေအမေ စေ့စပ်ပေးတာ ဒီခေတ်မှာ မဟုတ်ပါဘူး၊ အရင်ခေတ်မှာပဲ ရှိတယ်ဆိုတာ ဆက်စပ်အောင် ဟောပြောနေတာ ဖြစ်ပါတယ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ဒါကြောင့်မလို့ ငါတို့ ဗုဒ္ဓဘာသာလည်း ဟိုတလိုပါပဲ။ သင်ဝႃႈ ၶႂ်ႈၵႂႃႇသိုပ်ႇ တၢင်ႇၸိူဝ်ႉတၢင်ႇၶိူဝ်း ဢၼ်တီႈမၼ်းၵပ်းၵၢႆႇလူၺ်ႈလွင်ႈပုတ်ႉထၽႃႇသႃႇႁဝ်း ဢၼ်ႁဝ်းပဵၼ်ပေႃႈပဵၼ်မႄႈ ဢၼ်မီးၽူႈႁူႉၼႃႈႁၼ်လင်ၼႆၵေႃႈ ဢမ်ႇပေႃးၶႂ်ႈႁၼ်ထိုင်ၸွမ်းၼင်ႇၵဝ်ႇ။ ဒါကြောင့်မလို့ အခြားဘာသာနဲ့ သွားယူရင် အဖေအမေက အနာဂတ်နဲ့ သိလို့ သူတို့ ရှေ့အနာဂတ်က မြင်ပြီး သူတို့က သဘောမတူပါဘူး။ ယူႇလၢႆလႄႈ ၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉ ဢၼ်ၼိုင်ႈ တီႈမင်ႇၵလႃႇ 38 ၼၼ်ႉ ဢသေႇဝၼႃႇၸ ပၼ်ႇလိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ။ ဒါကြောင့်မလို့ မင်္ဂလာသုတ်ထဲမှာ ဘုရားရှင်က ဟောထားတာ အသေႇဝၼႃႇၸ ပႃႇလႃႇၼင်ႇ ပၼ်ႇတိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ လို့ ဟောထားပါတယ်။ ယႃႇႁဵတ်းၵေႃႉၵူၼ်းမိူၵ်ႈ လိူၵ်ႈႁဵတ်းၵေႃႉၵူၼ်းမီးသိၼ်မီးထမ်း။ လူမိုက်ကို မပေါင်းပါနဲ့။ လူလိမ္မာ လူသူတော်ကောင်း သီလရှိတဲ့လူကို ပေါင်းသင်းပါ။ သမ်ႇမႃႇတိတ်ႉထိၼႆႉၵေႃႈ လူဝ်ႇႁဵတ်းၵေႃႉသမ်ႇမႃႇတိတ်ႉထိ။ သမ္မာဒိဋ္ဌိ လူဆိုရင်လည်း သမ္မာဒိဋ္ဌိနဲ့ သွားပေါင်းရမှာ။ ပေႃးသမ်ႇမႃႇတိတ်ႉထိၵေႃႉၼိုင်ႈ သမ်ႉပေႃးၵႂႃႇႁဵတ်းၵေႃႉၵူၼ်းမိတ်ႉသႃႇတိတ်ႉထိၼႆႉၵေႃႈ ယဵၼ်းပဵၼ်ၶဝ်ယဝ်ႉ။ ငါတို့ သမ္မာဒိဋ္ဌိဖြစ်ရင် မိစ္ဆာဒိဋ္ဌိနဲ့ သွားပေါင်းရင် မိစ္ဆာဒိဋ္ဌိနဲ့ ဖြစ်သွားမှာပါ။ ႁဝ်းပဵၼ်ၵူၼ်းလီၵေႃႉၼိုင်ႈ ပေႃးႁဝ်းၵႂႃႇၺႃးၵူၼ်းလီႁႃႈၵေႃႉၼိုင်ႈ ႁဝ်းၵေႃႈပဵၼ်ၵူၼ်းမိူၼ်ၶဝ်ယဝ်ႉ။ ငါတို့ လူကောင်းတစ်ယောက် ဖြစ်ပေမဲ့လည်း အခြား လူမကောင်းတဲ့လူ ငါးယောက် သွားပေါင်းမိရင် မကောင်းတဲ့လူ ဖြစ်သွားမှာပါ။ ပေႃးႁဝ်းပဵၼ်ၵူၼ်းလီၼိုင်ႈၵေႃႉ ႁဝ်းသမ်ႉၵႂႃႇႁဵတ်းၵေႃႉၵူၼ်းလီ သီႇႁႃႈၵေႃႉၼႆႉၵေႃႈ ႁဝ်းၵေႃႈပဵၼ်ၵူၼ်းလီ။ ငါတို့တစ်ယောက် လူဆိုးဖြစ်ပေမဲ့လည်း လူကောင်းငါးယောက် သွားပေါင်းမိရင် ငါတို့လည်း လူကောင်းဖြစ်သွားမှာပါ။ ပေႃးၶႂ်ႈပဵၼ်ၵူၼ်းမေႃႁႃပႃၼႆႉၵေႃႈ လူဝ်ႇႁဵတ်းၵေႃႉတမ်ႇငႃႇ၊ ပေႃးၶႂ်ႈမေႃပဵၼ်ၵူၼ်းႁႃၵႂၢင် ႁႃထိူၼ်ႇ ႁႃၽၢၼ်းၼႆႉၵေႃႈ လူဝ်ႇႁဵတ်းၵေႃႉပူႇမူးသိူဝ်းၼၼ်ႉၼႃႇ၊ ပေႃးၶႂ်ႈပဵၼ်ပေႃႈၵႃႉမႄႈၵႃႉၼႆႉၵေႃႈ လူဝ်ႇႁဵတ်းၵေႃႉၵူၼ်းမေႃၵႃႉမေႃၶၢႆ။ ငါးရှာတတ်ချင်ရင် ငါးရှာတတ်သမားနဲ့ သွားပေါင်းမှ ငါးရှာတတ်မှာပါ။ မုဆိုးဖြစ်ချင်ရင် မုဆိုးသွားပေါင်းရင် ငါတို့လည်း မုဆိုးဖြစ်မှာပါ။ ရောင်းဝယ်ရေး သူဌေးဖြစ်ချင်ရင် ရောင်းဝယ်ရေးသမားသားပေါင်းမှ သူဌေးဖြစ်မှာပါ။ ပေႃးၶႂ်ႈႁူႉၵူၼ်းဢၼ်ဝႃႈၼၼ်ႉ ယူႇတူၺ်းမွၵ်ႈ 2-3 ဝၼ်းၵေႃႈႁူႉယဝ်ႉ ၶဝ်ႁဵတ်းသင်ၵိၼ် ၶဝ်ပဵၼ်သင်။ လူရဲ့စိတ်ဓာတ်သိချင်ရင် 2 ရက် 3 ရက်ပေါင်းသင်းပြီဆိုရင် သူ့စိတ်သိမှာပါ၊ သူ့အကျင့်သိမှာပါ၊ သူက လူကောင်းလား လူဆိုးလားဆိုတာ သိလာမှာပါ။ ပေႃးၶႂ်ႈပဵၼ်ဢရိယႃႇၼႆၵေႃႈ လူဝ်ႇႁဵတ်းၵေႃႉဢရိယႃႇ ၸင်ႇတေပဵၼ်ဢရိယႃႇလႆႈ။ အရိယာဖြစ်ချင်ရင် ဆရာသမား အရိယာနဲ့သားပေါင်းမှ အရိယာဖြစ်မှာပါ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းမႃးႁွတ်ႈထိုင်တီႈဢၼ်မိူဝ်ႈၸဝ်ႉၼၼ်ႉ လွင်ႈတၢင်းတုၵ်ႉၶ တင်းမူတ်းတင်းသဵင်ႈ တီႈဢၼ်ႁဝ်းလႆႈၵိူတ်ႇလႆႈထဝ်ႈ တေႃႇထိုင်ႁဝ်းလႆႈပဵၼ် တေႃႇထိုင်ႁဝ်းလႆႈတၢႆၼၼ်ႉၵေႃႈ ပဵၼ်တုၵ်ႉၶ။ ဒါကြောင့်မို့လို့ စောစောကပြောတဲ့အတိုင်း မွေးမှု၊ အိုမှု၊ နာမှု၊ သေမှုဟာ ဒုက္ခသစ္စာတွေပါပဲ။ ၵမ်းၼႆႉ ထိုင်တီႈႁဝ်းတႄႇၼႃႈႁေႃတေႃႇႁိူၼ်း မီးလုၵ်ႈမီးလၢၼ် ၼမ်မႃးၼႆႉ။ ငါတို့ကြီးလာပြီး အိမ်ထောင်ပြုပြီး သားမြေးတွေရှိတဲ့အချိန်ထိ များလာရင် မိူဝ်ႈၶၢဝ်းယၢမ်းၼၼ်ႉၼႃႇ မၼ်းပဵၼ်ၶၢဝ်းယၢမ်းတိုၵ်ႉလူဝ်ႇႁဵတ်းလူဝ်ႇႁႃယူႇ၊ တေႁဵတ်းတၢင်းလီတၢင်းသင်တႄႉတႄႉၵေႃႈ ဢမ်ႇၸၢင်ႈႁဵတ်း။ ဟိုအချိန်မှာဆိုရင် ရှာဖွေရမယ့်အချိန်ဖြစ်ပါတယ်။ ကောင်းဆိုးနှစ်တန် ဘာမှမသိသေးပါဘူး။ လုပ်လို့မရပါဘူး။ ၽြႃးပဵၼ်ၸဝ်ႈႁေႃးဝႆႉ မီးယူႇသၢမ်ထၢၼ်ႈ ၵူၼ်းႁဝ်းၼႆႉ။ ဘုရားရှင်ဟောထားတာက လူဆိုတာ သုံးအရွယ်ရှိပါတယ်။ ပထမဢယွႆႇ တုတိယဢယွႆႇ တတိယဢယွႆႇ။ ပထမအရွယ် ဒုတိယအရွယ် တတိယအရွယ် သုံးအရွယ်ရှိပါတယ်။ ပထမဢယွႆႇၼၼ်ႉ ဢဝ်တင်ႈတႄႇဢၼ်ႁဝ်းႁူႉၵမ်း တေႃႇထိုင်ဢသၢၵ်ႈ 25။ ပထမအရွယ်ဆိုတာ မွေးလာကတည်းက 25နှစ်အထိပါ။ ၼႆႉႁွင်ႉဝႃႈ တေလႆႈႁဵတ်းၵၢၼ်ပုၼ်ႈတႃႇသုၼ်ႇတူဝ် တေလႆႈႁဵတ်းဢဝ်တၢင်းႁူႉတၢင်းမေႃ ႁွင်ႉဝႃႈ ဢတ်ႉတႁိတ။ ကိုယ့်အတွက်ကို ပညာရှာပြီး အတ္တဟိတ ကိုယ့်အတွက်ကို ရှာနေတာပါ။ ၶၢဝ်းယၢမ်းထၢၼ်ႈထူၼ်ႈသွင်ၼၼ်ႉ ဢသၢၵ်ႈ 25 တေႃႇထိုင် 50 ၼၼ်ႉ တေလႆႈႁဵတ်းပရႁိတ။ ဒုတိယအရွယ်မှာ ပရဟိတအရွယ်ဖြစ်ပါတယ်။ ပေႃးမီးႁူႉပိင်ႇၺႃႇ တၢင်းႁူႉတၢင်းမေႃမႃးၼႆၵေႃႈ တေလႆႈဢဝ်သင်ႇဢဝ်သွၼ်။ ပေႃးႁဝ်းမီးလုၵ်ႈမီးလၢၼ် မီးသင်မႃးၵေႃႈ လူဝ်ႇတူၺ်းလုၵ်ႈတူၺ်းလၢၼ် လူဝ်ႇႁဵတ်းႁေႃႁဵတ်းႁိူၼ်း လူဝ်ႇႁဵတ်းတၢင်းၵႃႉတၢင်းၶၢႆ။ ပညာရှိလာပြီဆိုရင်လည်း လူများကို သွန်သင်ဆုံးမပြုရမယ်။ သို့မဟုတ်ရင် သားသမီးတွေ ကူညီပေးရမယ်။ ပေႃးထိုင်တီႈ တတိယဢယွႆႇမႃးၼႆႉ ဢသၢၵ်ႈ 50 တေႃႇထိုင် 75 ၼၼ်ႉ။ တတိယအရွယ်ရောက်လာပြီဆိုရင် နှစ် 50 မှ 75 နှစ်အထိ။ တေလႆႈႁဵတ်း ဢတ်ႉတႁိတ။ အတ္တဟိတအလုပ်ကို လုပ်ရမှာဖြစ်ပါတယ်။ တူဝ်ၸဝ်ႈၵဝ်ႇ ဢမ်ႇပႆႇယၢမ်ႈလူႇ လူဝ်ႇၶတ်းၸႂ်ႁႂ်ႈမၼ်း ႁႂ်ႈမေႃလူႇ။ တူဝ်ၸဝ်ႈၵဝ်ႇၼၼ်ႉ ဢမ်ႇပႆႇယၢမ်ႈႁဵတ်း ယၢမ်ႈမီးသိၼ် လူဝ်ႇၶတ်းၸႂ်ႁဵတ်းႁႂ်ႈမၼ်းမီးသိၼ်။ တူဝ်ၸဝ်ႈၵဝ်ႇမီးသိၼ်ယဝ်ႉ ၼင်ႇႁိုဝ်လႄႈ တေမီးသမထလႄႈ ဝိပသ်သၼႃႇၼၼ်ႉၼႆႉၵေႃႈ တေလႆႈၸဵဝ်းႁဵတ်းဝႆးဝႆး။ ကိုယ်ကိုယ်တိုင် ဒါနအလှူ မလုပ်ဘူးဆိုရင် အလှူလုပ်ရမှာပါ။ ကိုယ်ကိုယ်တိုင် သီလမဆောက်တည်ဘူးဆိုရင်လည်း သီလဆောက်တည်ရမှာပါ။ ကိုယ်ကိုယ်တိုင် ကိုယ့်အတွက် သမထ ဝိပဿနာ မလုပ်ဖူးသေးဘူးဆိုရင် ကိုယ်ကိုယ်တိုင် လုပ်ရမှာပါ။ ကျင့်သုံးရမှာပါ။ ၵွပ်ႈပိူဝ်ႈၼၼ်ၼႆႉ ပေႃးပူၼ်ႉ 50 လိူဝ်ၵႂႃႇယဝ်ႉၼႆၼႆႉ မၼ်းလူဝ်ႇႁၼ်ပုၼ်ႈၽွၼ်းၸဝ်ႈၵဝ်ႇၼမ်ၼမ်။ ဒါကြောင့်မို့လို့ 50 ကျော်သွားရင်ဆိုရင် ကိုယ့်အတွက်ကို များများ ရှာရမှာဖြစ်ပါတယ်။ ၵွပ်ႈပိူဝ်ႈၼၼ် ပေႃးႁဝ်းထဝ်ႈႁဝ်းၵႄႇၼမ်မႃးယဝ်ႉၼႆၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ဒါကြောင့်မို့လို့ အိုမင်းရင့်လာပြီဆိုရင်လည်း သားရေလည်းတွန့်၊ ခေါင်းလည်းဖြူ၊ ခါးလည်းကုန်း၊ အမျိုးမျိုးဒုက္ခတွေ ရောက်လာပါ။ ၵွပ်ႈပိူဝ်ႈၼၼ်ၼႆႉ ၵၢၼ်ဝိပသ်သၼႃႇၼႆႉ ဢမ်ႇၸႂ်ႈဝႃႈ ထဝ်ႈမႃးၵေႃႈႁဵတ်း၊ မိူဝ်ႈႁဝ်းမီးၶၢဝ်းယၢမ်းႁဵတ်းၼႆႉၵေႃႈ ႁဝ်းလူဝ်ႇၺၢၼ်ႇႁဵတ်းဝႆးဝႆး။ ဒါကြောင့်မို့လို့ ဝိပဿနာဆိုတာ အိုလာတဲ့အချိန်မှ လုပ်မယ်ဆိုတာ မဟုတ်ပါဘူး။ အားအင်ရှိတဲ့အချိန် စလုပ်သွားရမှာပါ။ တွၼ်ႈၼိုင်ႈ မိူဝ်ႈပၢၼ်ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းၼႆႉ ဢၼ်ပဵၼ်ၸဝ်ႈရႁၢၼ်းတႃႇ 7 ၶူပ်ႇၼႆႉၵေႃႈ ပိူၼ်ႈမီးယူႇလၢႆသူလၢႆပႃး။ ဒါကြောင့်မို့လို့ ဘုရားရှင်ခေတ်မှာလည်း 7 နှစ် ရဟန္တာ ဖြစ်သွားတာ သူပေါင်းများစွာရှိပါတယ်။ မိူၼ်ၼင်ႇ ၼၢင်းဝိသႃႇၶႃႇၼၼ်ႉ မၼ်းလႆႈပဵၼ်သေႃးတႃႇပၢၼ်ႇၵႂႃႇ မိူဝ်ႈဢႃႇယု 7 ၶူပ်ႇ။ ဝိသာခါရဟန်းအမကြီးလည်း 7 နှစ် 7 နှစ်အရွယ်ကတည်းက သောတာပန်တည်ထားပါတယ်။ ၵွပ်ႈပိူဝ်ႈၼၼ် ၼႂ်းၵၢင်ထမ်ႇမယုင်ႇႁဝ်းၼႆႉ ၵေႃႉလႂ်ၵေႃႈ ပူၼ်ႉမူတ်းယဝ်ႉ။ လွင်ႈဢသၢၵ်ႈ 7 ၶူပ်ႇၼႆႉ မီးသုၼ်ႇလႆႈသုၼ်ႇပဵၼ်ၵၼ်ၵူႈၵေႃႉ။ ဒါကြောင့်မလို့ ဒီဓမ္မာရုံထဲမှာ 7 နှစ်ကျော်တွေချည်းပဲ။ ဒါကြောင့်မလို့ ကိုယ့်အတွက်ကို လာဘ်တစ်ခုပါပဲ။ ၵွပ်ႈပိူဝ်ႈၼၼ်ၼႆႉ မၢင်ပွၵ်ႈ ႁဝ်းၵႆႉဝူၼ်ႉလႆႈသင် ႁဝ်းၵႆႉလႆႈယိၼ်းလႆႈထွမ်ႇၼၼ်ႉ ပေႃးဢမ်ႇပႆႇထဝ်ႈမႃးတႄႉတႄႉ ၵၢၼ်တြႃးၼႆႉၵေႃႈ ဢမ်ႇပႆႇလူဝ်ႇႁဵတ်းတိူဝ်ႉၵေႃႈ ဢမ်ႇပဵၼ်သင် ႁဝ်းတေလႆႈၵႆႉယိၼ်းယူႇၸိူင်ႉၼႆ။ ဒါကြောင့်မလို့ ကြားဖူးနားဝမှာ အသက်ကြီးမှ ကုသိုလ်တွေ ဘာဝနာတွေ လုပ်ရမှာဆိုတာ အဲ့ဒါ နားထောင်မိတာ မှားပါတယ်။ မိူၼ်ၼင်ႇႁဝ်းတိုၵ်ႉပဵၼ်ၼုမ်ႇၼုမ်ႇလဵၵ်ႉလဵၵ်ႉ ႁဝ်းဢမ်ႇပႆႇမီးၼႃႈႁေႃတေႃႇႁိူၼ်းတိူဝ်ႉၼၼ်ႉ မၼ်းမီးဢႃႇယုဢၼ်မႃးယႃႉမႃးၵဝ်းၼႆႉ ပေႃးႁဝ်းႁတ်းၵေႃႈ မၼ်းၵေႃႈၸဵဝ်းထိုင်ဝႆႉ။ ဒါကြောင့်မလို့ အရွယ်နုနယ်ချိန်မှာ အိမ်ထောင်မပြုသေးချိန်မှာ ကိလေသာတွေ အာရုံတွေ မများသေးပါဘူး။ ဒါကြောင့်မလို့ ကျင့်ရင် မြန်မြန်ရမှာပါ။ ထိုင်တီႈထၢၼ်ႈတွင်ႈၵၢင်မႃးၼႆႉၵေႃႈ ႁဝ်းယင်းတိုၵ်ႉမီးဝႃႇမီးႁႅင်းလႆႈယူႇၼႆႉ ႁဵတ်းၵေႃႈယင်းဢမ်ႇပႆႇပူၼ်ႉၶိင်ႇပူၼ်ႉၶၢဝ်းပူၼ်ႉယၢမ်း ယင်းၵေႃႈမေႃလႆႈယူႇ။ ဒုတိယအရွယ်မှာလည်း အလယ်အလတ်ကြောင့်မလို့ အားအင်လည်း ရှိတုန်းပါပဲ။ ကြိုးစားအားထုတ်ရင် ရမှာပါ။ အချိန်မလွန်သေးပါဘူး။ ထိုင်တီႈတတိယဢယွႆႇမႃးၼၼ်ႉၼႆႉ တေလႆႈႁဵတ်းတႄႉတႄႉၼႃၼႃဢေႃႈ။ တတိယအရွယ်ရောက်လာပြီဆိုရင် အားအင်ခွန်ကျ ကြိုးကြိုးစားစား အားထုတ်ရမှ ရမှာပါ။ ယႃႇပေဢဝ်လွင်ႈတၢင်းတၢင်းၼွၵ်ႈၼၼ်ႉ ပဵၼ်လွင်ႈယႂ်ႇ၊ တေႃႇဢဝ်တၢင်းသုၼ်ႇတူဝ်ၼၼ်ႉ ပဵၼ်လွင်ႈယႂ်ႇ။ အပြင်အကြောင်းတွေကို အရေးကြီးအောင် မထားပါနဲ့။ ကိုယ့်အတွက် အတွင်းအရေးကြီးတာ အဲ့ဒါယူဆပါ။ ၵွပ်ႈပိူဝ်ႈၼၼ်ၼႆႉ သဵတ်ႈၸႃႇတြႃး တီႈဢၼ်ႁဝ်းဝႃႈမႃးၼၼ်ႉ တင်ႈတႄႇထဝ်ႈလႄႈသင် ဢၼ်ႁဝ်းလႆႈထူပ်း ဢၼ်ႁဝ်းႁၵ်ႉမိုတ်ႈၵူၺ်းၵၼ် သမ်ႉလႆႈၽၢတ်ႇယၢၼ်ၵၼ်ၵေႃႈ ပဵၼ်တုၵ်ႉၶ။ ဢၼ်ႁဝ်းဢမ်ႇပေႃးႁၵ်ႉပေႃးမၵ်ႉပေႃးၸိူၵ်ႈ ဢၼ်ဝႃႈယၢပ်ႇလိူဝ်ၵမ်း သမ်ႉမႃးယူႇႁိမ်းႁွမ်းႁဝ်းၼႆႉၵေႃႈ ပဵၼ်တုၵ်ႉၶ။ ဒါကြောင့်မလို့ ဒုက္ခသစ္စာထဲမှာ စောစောကပြောလာသလိုပါပဲ၊ အများကြီးပါပဲ။ ဒါပေမဲ့ ချစ်မိပြီး ခွဲခွာရတာလည်း ဒုက္ခ၊ မချစ်မမိ၊ မချစ်မိဘဲ မနှစ်သက်ဘဲ အတူပေါင်းသင်းနေရတာလည်း ဒုက္ခ၊ အဲ့ဒါလည်း ရှိသေးပါတယ်။ ၵွပ်ႈပိူဝ်ႈၼၼ်ၼႆႉ ဢၼ်ဝႃႈပဵၼ်ၶွင်ႁဝ်း ႁဝ်းဢုပ်ႉပိူင်ႇလႆႈၼႆႉ ပဵၼ်လႆႈယူႇႁႃႉ၊ ၵွႆးၸဵၼ်းၸႃးတူၺ်းလီလီ။ ဒါကြောင့်မလို့ ကိုယ့်ဟာကိုယ်ဥစ္စာ ကိုယ်ပိုင်တယ် ကိုယ်ဆိုင်တယ်ဆိုတာ ဟုတ်ပါသလားဆိုတာ ကောင်းကောင်းစဉ်းစားကြည့်ပါ။ ပေႃးမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆ ယႃႇႁႂ်ႈမၼ်းထဝ်ႈမၼ်းပဵၼ်၊ ယႃႇႁႂ်ႈမၼ်းၸဵပ်းမၼ်းမႆႈ၊ ယႃႇႁႂ်ႈမၼ်းတၢႆ။ တကယ်၍ အစိုးရတယ်ဆိုရင် မအိုနဲ့ မသေနဲ့ဆိုတာ တားဆီးလို့ရပါတယ်။ ႁႂ်ႈမၼ်းႁၢင်ႈလီႁၢင်ႈငၢမ်း ႁႂ်ႈမၼ်းမၢၵ်ႈမီးလီပဵၼ် ႁႂ်ႈမၼ်းၶႅမ်ႉပၼ်ၵူႈၵေႃႉၵေႃႉၼႆႉ ပေႃးႁဝ်းမႃးတူၺ်းၼႆႉ မၼ်းပဵၼ်လႆႈ။ နုပျိုလှပစေချင်တယ်ဆိုတာ အားလုံးဟာ ကိုယ့်စိတ်တိုင်းကျ မဖြစ်ပါဘူး။ ၵွပ်ႈပိူဝ်ႈၼၼ်ၼႆႉ ၼႆႉဢႃႉ တူဝ်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ဒီကိုယ်ဟာလည်း ကိုယ့်ကိုယ်မဟုတ်ပါဘူး၊ အနတ္တသဘောပါ။ ၵမ်းၼႆႉ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်း ယူႇယၢပ်ႇ ၶၼ်ႉၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ဒီလိုပါပဲ၊ စိတ်က လျှောက်တွေးနေတယ်။ အရှေ့ကတွေးရင် နောက်ကရောက်လိုက်၊ နောက်ကတွေးရင် အရှေ့ရောက်လိုက်၊ တခါတလေ ဘာမှမတွေးပါဘူး။ တီႈဢၼ်မၼ်းဝူၼ်ႉတၢင်းလင်ၼၼ်ႉ မၼ်းၵေႃႈသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ တီႈမၼ်းဝူၼ်ႉတၢင်းၼႃႈၼၼ်ႉၵေႃႈ ယင်းဢမ်ႇပႆႇထိုင်။ လွန်လေပြီးဟာလည်း တွေးရင်လည်း ပြန်ယူလို့မရပါဘူး။ အနာဂတ်တွေးမိရင်လည်း ပြန်မရောက်သေးပါဘူး၊ ယူလို့မရပါဘူး။ ဢၼ်တီႈမၼ်းႁၼ်ယူႇ ဢမ်ႇဝူၼ်ႉ ဝူၼ်ႉယူႇ ဢမ်ႇႁၼ်ၼၼ်ႉၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တရားသဘောတွေ့ပြီး မဆင်ခြင်လည်းမရပါဘူး။ ဆင်ခြင်ပြီးမတွေးရင်လည်း မျက်စိကန်းသလိုပါပဲ။ ဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ အလွန်အလွန်လျှောက်တွေးနေရင်လည်း ဘာမှမထူးပါဘူး။ ဒီစိတ်ဟာလည်း ကိုယ်စိတ်မဟုတ်ပါဘူး။ အနတ္တသဘောပါ။ ၵမ်းၼႆႉ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယိမ်ႉယိမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ တခါတလေမှာလည်း ချမ်းသာမှုတွေ အပြည့်အဝ၊ တခါတလေလည်း စိတ်ညစ်စရာတွေ အများကြီးရှိပါတယ်။ စိတ်ညစ်မှုတွေ၊ ဒုက္ခဆင်းရဲမှုတွေ အများကြီးရှိပါတယ်။ တခါတလေလည်း တုၵ်ႉၶလႄႈ မဟုတ်၊ ဒုက္ခလည်း မဟုတ်၊ ဆင်းရဲမှုလည်း မဟုတ်၊ ချမ်းသာမှုလည်း မဟုတ်နဲ့ ကြုံတွေ့ရတတ်ပါတယ်။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း မၼ်းသမ်ႉၵူဝ်တုၵ်ႉၶ။ ဒီဓမ္မတာလောကထဲမှာဆိုတာ ပျော်မှု ရွှင်မှုကို နှစ်သက်ပါတယ်။ ဒုက္ခဆင်းရဲမှုဆိုတာ မကြိုက်ပါဘူး။ ထွက်ပြေးစေချင်တယ်။ ႁဵတ်းၵႂႃႇႁဵတ်းမႃးၼႆႉ ႁဝ်းသမ်ႉထၢင်ႇဝႃႈ ႁဝ်းဢုပ်ႉပိူင်ႇလႆႈ၊ ႁဝ်းထၢင်ႇဝႃႈ ႁဝ်းႁႃဢၼ်ပျေႃႇဢၼ်မူၼ်ႈလႆႈ၊ ႁဝ်းပၢႆႈဢၼ်တုၵ်ႉၶလႆႈ။ ဒီလိုမျိုး ချမ်းသာမှုကို အမြဲတမ်းရတယ်။ ဆင်းရဲမှုကို ပြေးလွတ်နိုင်တယ်ဆိုတာ အဲ့ဒါကို ဆုံးဖြတ်ထားတာ အဲ့ဒါ အမှားပါ။ မိူၼ်ၼင်ႇ ႁဝ်းၶႂ်ႈပၢႆႈၸိူင်ႉႁိုဝ်ၼႆၵေႃႈ ဢမ်ႇပူၼ်ႉလွတ်ႈလႆႈ၊ မၼ်းမိူၼ်ၼင်ႇ ငဝ်းလႅၼ်ၸွမ်းၵူၼ်ႈႁဝ်းၵႂႃႇ ၵူႈတီႈၵူႈတၢင်း။ ဘယ်လောက်ပြေးပြေး မလွတ်ပါဘူး။ ကိုယ့်အရိပ်က ကိုယ့်နောက်ကို လိုက်သလိုပါပဲ။ ဘယ်နေရာသွားသွား လိုက်နေနေပါပဲ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶ ၶႂ်ႈပူၼ်ႉၸဵပ်းၼႆၵေႃႈ ႁဝ်းလူဝ်ႇႁဵၼ်းႁူႉယူႇၸွမ်းမၼ်း ၸင်ႇတေပူၼ်ႉမၼ်းလႆႈ။ ဒုက္ခကို ကျော်လွှားချင်တယ်၊ လွတ်ချင်တယ်ဆိုရင် ဒီဒုက္ခကို အတူတူနေနိုင်မှ၊ အတူတူ ဆင်ခြင်တွေးတောမှ လွတ်နိုင်မှာပါ။ ပၢႆႈၵႂႃႇၵေႃႈ ၵႂႃႇႁႃၺႃးမၼ်းၵႃႈၼၼ်ႉ။ ဘယ်လောက်ပြေးပြေး၊ ဘယ်လောက်သွားသွား သူ့ကို ပြန်သွားတွေ့မှာပဲ၊ ဒုက္ခသစ္စာက။ ယိင်ႈတဵၼ်ႈယိင်ႈႁုတ်ႉ ယိင်ႈၼိုင်ယိင်ႈတူၼ်ႉၵေႃႈ ယိင်ႈၸဵပ်းၼႆႉ။ လုပ်လေလေ နာလေလေပါပဲ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇ။ ဓမ္မတာလောက မဟုတ်တာဆိုတာ အဲ့ဒါ လောကုတ္တရာပါပဲ။ တုၵ်ႉၶမၼ်းၵႆႉပဵၼ်မႃးၸိုင်ၵေႃႈ ယႃႇပေၵူဝ် တူၺ်းၵႂႃႇတိၵ်းတိၵ်း။ ဒုက္ခ ဘယ်လောက် ပေါ်လာပေါ်လာ မကြောက်ပါနဲ့၊ သူ့ကို ကြည့်ရှုသွားပါ။ တုၵ်ႉၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေမျၢတ်ႈၸူမ်းတိူဝ်ႉ တူၺ်းမၼ်းၵႂႃႇတိၵ်းတိၵ်း။ ဒုက္ခ ချမ်းသာမှု ပေါ်လာရင်လည်း မနှစ်သက်ပါနဲ့၊ သူ့ကို ကြည့်ရှု ရှုမှတ်သွားပါ။ ဢုပဵၵ်ႉၶႃႇပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၶၢၼ်ႉ တူၺ်းမၼ်းၵႂႃႇတိၵ်းတိၵ်း။ ဆင်းရဲမှု မဟုတ်၊ ဒုက္ခမှု မဟုတ်၊ ဥပေက္ခာမှု ပေါ်လာရင်လည်း မပျင်းရိပါနဲ့၊ ကြည့်ရှု ရှုမှတ်သွားပါ။ တုၵ်ႉၶလႄႈသင် သုၶလႄႈသင် ဢုပဵၵ်ႉၶႃႇလႄႈသင် မၼ်းၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ။ မီးတုၵ်ႉၶၵူၺ်း တီႈမၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈမၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈမၼ်းလူႉၵႂႃႇ။ ဒုက္ခ ချမ်းသာမှုပဲဖြစ်ဖြစ်၊ ဒုက္ခ ဆင်းရဲမှုပဲဖြစ်ဖြစ်၊ ဥပေက္ခာ အလယ်အလတ်မှုပဲဖြစ်ဖြစ်၊ သူက မတည်မြဲပါဘူး။ ဒုက္ခကလည်း ဒုက္ခဆင်းရဲမှုက ကိုယ်နားမှာ အမြဲတမ်းရှိနေပါတယ်။ မတည်မြဲမှုက။ ပေႃးႁဝ်းၶႂ်ႈႁၼ်တုၵ်ႉၶ ႁဝ်းၶႂ်ႈႁၼ်ထမ်းၼႆၵေႃႈ ႁဝ်းလူဝ်ႇႁၼ်တုၵ်ႉၶ လူဝ်ႇႁူႉၸၵ်းတုၵ်ႉၶ လူဝ်ႇႁပ်ႉဢဝ်တုၵ်ႉၶ လူဝ်ႇႁူႉႁၵ်ႉႁဵတ်ႇ ႁႃငဝ်ႈဢၵျွင်းတုၵ်ႉၶ ယဝ်ႉၵေႃႈ ဝၢင်းပႅတ်ႈဢၼတ်ႉတ။ တရားကို တွေ့ချင်တယ်ဆိုရင် ဒီဒုက္ခသဘောကို အနတ္တဖြစ်အောင် တွေးတောပါ။ ဒုက္ခမြင်အောင် ရှာပါ။ ဒုက္ခကို လက်ခံပါ။ ဒုက္ခကို ပြန်စွန့်လွှတ်ပါ။ အနတ္တလက္ခဏာသဘော ပေါက်ရောက်အောင် ဆင်ခြင်တွေးတောအားထုတ်ပါ။ ႁၼ်တုၵ်ႉၶၵေႃႈ ႁၼ်တြႃး၊ ႁူႉတုၵ်ႉၶၵေႃႈ ႁူႉတြႃး၊ ႁပ်ႉတုၵ်ႉၶလႆႈၼႆၵေႃႈ ႁပ်ႉဢဝ်တြႃး။ ပေႃးတတ်းဢတ်ႉတမူတ်းယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်တြႃး ပဵၼ်ဢမတတြႃး။ တရားမြင်ဆိုရင်လည်း ဒုက္ခမြင်တာပါ။ အမှန်တရားသိတာလည်း ဒုက္ခကိုမြင်တာပါ။ ဒီဒုက္ခလွတ်မြောက်ပြီဆိုရင် လောကုတ္တရာတရား ရောက်သွားတာပါ။ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်း ပဵၼ်ဢၼတ်ႉတ။ မြင်တယ်၊ တွေ့တယ်၊ သိတယ်၊ လက်ခံတယ်။ အနတ္တသဘော ပြန်စွန့်လွှတ်ရမယ်။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ နာမှုတွေ့တယ်၊ နာမှုမြင်တယ်၊ နာမှုလက်ခံတယ်၊ ပြန်စွန့်လွှတ်တာ အနတ္တရောက်အောင် အားရမှာဖြစ်ပါတယ်။ ႁဵတ်ႇၸဵပ်း ႁဵတ်ႇတုၵ်ႉၶၼၼ်ႉ ပဵၼ်သင်၊ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ဒုက္ခအကြောင်းက ဘာလဲဆိုရင် ငါနာတယ်၊ ငါ့ခေါင်း၊ ငါ့ခုံ၊ ငါ့ခေါင်းနာတယ်၊ ငါ့ခါးနာတယ်၊ ငါ့တင်ပါးနာတယ်ဆိုတာ အဲ့ဒါ ဒုက္ခရဲ့အကြောင်းပါ။ မၵ်ႉၵသဵတ်ႈၸႃႇသမ်ႉ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ မဂ္ဂသစ္စာက ခေါင်းမရှိဘူး၊ ခြေမရှိဘူး၊ လက်မရှိဘူး၊ တင်ပါးမရှိဘူး၊ နာမှုဆိုတာ မရှိဘူး။ အဲ့ဒါ မဂ္ဂသစ္စာသဘောပါ၊ အနတ္တသဘောပါ။ ဢၼတ်ႉတၼႆႉ မၼ်းပဵၼ်တူဝ်သမုတယသဵတ်ႈၸႃႇ ပဵၼ်ဢၵျွင်းသုၶ၊ ဢတ်ႉတသမ်ႉ ပဵၼ်တူဝ်သမုတယသဵတ်ႈၸႃႇ ပဵၼ်ဢၵျွင်းတုၵ်ႉၶ။ ဢဝ်မၵ်ႉၵသဵတ်ႈၸႃႇ ၵွၵ်းဢွၵ်ႇပႅတ်ႈ သမုတယသဵတ်ႈၸႃႇ။ ဢၼတ်ႉတသၽေႃးၵႃႈ သုၶဢၵျွင်းၵႂႃႇ၊ တုၵ်ႉၶဢၵျွင်းၵႃႈ သမုတယဢၵျွင်းၵႃႈ ဢတ်ႉတ။ ဢတ်ႉတၵႂႃႇ။ သုၶဢၵျွင်းၵႃႈ မၵ်ႉၵသၸ်ႉသႃႇၵႂႃႇ၊ မၵ်ႉၵသၸ်ႉသႃႇၵေႃႈ ဢတ်ႉတၼႆႉ ၽဵဝ်ႈၽိင်းမႃး ၼိပ်ႉပၢၼ်ႇယဝ်ႉမႃးၵႂႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း။ အဲၣ်ဒႃႇၵႃႈ ၸႃႇသေႇ တူၺ်းတေႃးဝႃႈ။ ႁဝ်းယၢမ်ႈႁိုင်ႁိုင်။ ၸႃႇသေႇသေႇသႃႇ ၸႃႇၸႃႇတူၺ်းတေႃး သိင်ႇသိင်ႇတုင်းတႃႉဝႃႈ။ ယႃႇပေဝႃႈဝႆးပူၼ်ႉ။ တႃႇလႄႈ မၼေးလူင်းၵႂႃႇၼႄႇ။ ယႃႇပေဝႃႈထိူင်းပူၼ်ႉ။ တႃႇလႄႈ မမႅၼ်ႈလူင်းၵႂႃႇၼႄႇ။ တီႈဢၼ်ႁဝ်းႁၼ်။ တူၺ်းမိၼ်တႄႉႁႃႉ။ တီႈဢၼ်ႁဝ်းဝူၼ်ႉ။ တူၺ်းမိတႄႉႁႃႉ။ ႁႂ်ႈမၼ်းၽဵင်ႇပဵင်းၵၼ်။ ညီညီမျှမျှ ဖြစ်အောင်။ ဝူၼ်ႉတေႃႇထိုင်ၸဵပ်းပေႃးသုတ်း။ ဒုက္ခတွေ ဆင်းရဲမှု နာမှုတွေ ဆုံးတိုင်အောင်။ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း။ ဒုက္ခတွေ ဆုံးထိတိုင်အောင် တွေးတောပါ။ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ အတ္တတွေ ပြိုပျက်သွားအောင် စဉ်းစားဆင်ခြင်တွေးတောအားထုတ်ပါ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဘယ်သဘောတရားမဆို ပေါ်ပေါက်လာသမျှ အနတ္တသဘော ရောက်အောင် ဆင်ခြင်တွေးတော အားထုတ်သွားပါ။ မၼ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ကိုယ်နားမှာ ပေါ်ပေါက်လာတဲ့ ငါ့ကိုယ်မဟုတ်ဘူး၊ အနတ္တ။ မၼ်းမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ စိတ်နားမှာ ပေါ်ပေါက်လာရင်လည်း ငါစိတ်မဟုတ်ဘူး၊ အနတ္တ။ မၼ်းမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ နာမှု ပေါ်ပေါက်လာရင်လည်း နာမှုဟာ ငါမဟုတ်ဘူး၊ အနတ္တသဘောပါ။ ၵႂႃႇဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ။ သူတို့အကြောင်းတွေ တွေးမိရင်လည်း သူတို့မရှိဘူး၊ အနတ္တ။ ၵႂႃႇဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ။ သူ့ကို တွေးတောမိရင်လည်း သူမရှိဘူး၊ အနတ္တ။ မႃးဝူၼ်ႉလွင်ႈႁဝ်းၵေႃႈ ႁဝ်းၼႆႉၵေႃႈ ဢမ်ႇမီး ဢၼတ်ႉတ။ ငါတို့အကြောင်း တွေးမိရင်လည်း ငါတို့မရှိဘူး၊ အနတ္တ။ ႁဵတ်းၸိူင်ႉၼႆၵေႃႈ တေလီ။ ဒီအတိုင်းပဲ တွေးတောသွားကြပါ။